မႃးႁူပ်ႉထူပ်းၺႃးၵၼ် လူၺ်ႈႁူဝ်ၶေႃႈ ၸုမ်းလူင်ပွင်ၸိုင်ႈ NUG ၶဝ် ပိုၼ်ၽၢဝ်ႇဝႃႈ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၸိူဝ်းဢၼ်ၵႂႃႇဢုပ်ႇဢူဝ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇသေလႄႈ မီးၶေႃႈတူၵ်းလူင်း ၶေႃႈလႆႈၸႂ်ၵၼ် လၢႆၸိူဝ်ႉလၢႆလွင်ႈၼၼ်ႉ ယွၼ်ႉပိူဝ်ႈဝႃႈ ၵႂႃႇဢုပ်ႇၸွမ်း ၸုမ်းၵေႃႇၵၢၼ်ႁၢႆႉလႄႈ ဢမ်ႇမီး ပၵ်းပိူင်ၶေႃႈလႆႈႁွင်းႁပ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၵူႈမူႇၵူႈၸုမ်း ၵႂႃႇဢုပ်ႇယူႇၼၼ်ႉၵေႃႈ ပွင်ႇဝႃႈမၼ်းဢုပ်ႇတွၼ်ႈတႃႇၵၢၼ်ၸုမ်းၽႂ်ၸုမ်းမၼ်းၵူၺ်း ပဵၼ်လွင်ႈတွၼ်ႈတႃႇႁႃဢဝ်ၶူဝ်းၶွင် ၽႅၼ်ႇလိၼ် မႃးၸႂ်ႉပဵၼ်ပုၼ်ႈၽွၼ်း ပဵၼ်ၽွၼ်းလီ ၸဝ်ႈၵဝ်ႇ ၸုမ်းၽႂ်ၸုမ်းမၼ်းၵူၺ်းၼႆလႄႈ NUG ဝႃႈ ဢမ်ႇႁပ်ႉႁွင်းပၼ်ၼႆၶႃႈၼေႃႈ၊ ဢမ်ႇႁပ်ႉႁွင်းပၼ် မိူၼ်တင်းဝႃႈ ၵႂႃႇဢုပ်ႇၵပ်းတလွၵ်ႇႁႅင်ႈၵူၺ်း တေၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်း ဢၼ် UWSP ၶဝ် ၵႂႃႇဢုပ်ႇၵၼ်တင်းသိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈလၢတ်ႈဝႃႈ ႁၼ်လီၵမ်ႉထႅမ် တွၼ်ႈတႃႇတေပၼ်ၸေႈမိူင်းမႂ်ႇ ဢၼ် UWSA ၶဝ်ၶႂ်ႈလႆႈ ၼႆၶႃႈၼေႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼင်ႇၵဝ်ႇ ဢၼ်ပဵၼ်ၽၢႆႇ NUG ဢၼ်ထုၵ်ႇလိူၵ်ႈတင်ႈမႃးလူၺ်ႈၵူၼ်းမိူင်း ႁူဝ်ပၢၵ်ႇၼႆႉ 80 လိူၵ်ႈတင်ႈမႃး ၵူၼ်းမိူင်းလူင်းသဵင်ၵၢင်ၸႂ်သေလႄႈ လိူၵ်ႈတင်ႈမႃး လႆႈပဵၼ်ထမ်ႇမတႃႉ ၵူၺ်းၵႃႈဝႃႈ ထုၵ်ႇယိုတ်းဢႃႇၼႃႇဢမ်းၼၢတ်ႈ လူၺ်ႈမိၼ်းဢွင်ႇလႅင်ႇ ၶဝ်ၵေႃႈပိုၼ်ၽၢဝ်ႇ ၼႂ်းၶၢဝ်းယၢမ်းလဵဝ်ၵၼ်ဝႃႈ ဢၼ်ဝႃႈသိုၵ်းမၢၼ်ႈတေပၼ်ၸေႈမိူင်းဝႃႉ ဢၼ်ဝႃႈၼၼ်ႉ ၽၢႆႇ NUG ဢမ်ႇႁပ်ႉႁွင်း လႄႈ ဢမ်ႇႁၼ်လီၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႂႃႇဢုပ်ႇၽၢႆႇၽူႈၵေႃႇၵၢၼ်ႁၢႆႉၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်လိၵ်ႈ ပဵၼ်တၢင်းၵၢၼ် လိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဢွၵ်ႇမႃးဝႆႉၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ မၢၼ်ႈ ၽၢႆႇသိုၵ်းမၢၼ်ႈၶဝ်သမ်ႉဝႃႈၸိူင်ႉႁိုဝ်လႃႇၼႆ ဢၼ်ႁဝ်းတေပၼ် တီႈၽွင်းငမ်းတူဝ်ၵဝ်ႇ ဢမ်ႇၼၼ်ၵေႃႈ ၵၢၼ်တႅပ်းတတ်းႁင်းၶေႃ တႃႇတေၽွင်းငမ်းႁင်းၶေႃ ဝႃႈၸိူင်ႉၼႆၼၼ်ႉၼႆႉ တေလႆႈယူႇၽၢႆႇတႂ်ႈၸွမ်သိုၵ်းမၢၼ်ႈ ၽူႈၸီႉသင်ႇၵၢၼ်သိုၵ်း တေလႆႈမီးၵေႃႉလဵဝ်ၵူၺ်းၼႆၵေႃႈၼေႃႈ။ ပွင်ႇဝႃႈ ဢမ်ႇဝႃႈၸၢဝ်းၶိူဝ်းလႂ် ၸုမ်းလႂ်ၵေႃႈယဝ်ႉ ပေႃးဝႃႈၵႂႃႇဢုပ်ႇသိုၵ်းမၢၼ်ႈသေလႄႈ လႆႈၶေႃႈတူၵ်းလူင်းလႆႈၸႂ်ၵၼ်မႃး သင်ဝႃႈမၢၼ်ႈပၼ်မႃး တေလႆႈယူႇၽၢႆႇတႂ်ႈသိုၵ်းမၢၼ်ႈၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ UWSA ၸွင်ႇတေယွမ်းႁပ်ႉလႆႈၶႃႈၼႆႉ။ ၽူႈပၼ်းၶျႃးၵၢၼ်ထႁၢၼ်သိုၵ်း ၽူႈၸီႉသင်ႇၵၢၼ်သိုၵ်း ၸွမ်ပွင်သိုၵ်းၼၼ်ႉ တေလႆႈယူႇၽၢႆႇတႂ်ႈသိုၵ်းမၢၼ်ႈၵူၺ်း။ ယွၼ်ႉပိူဝ်ႈဝႃႈ မိူင်းၼိုင်ႈမိူင်း မိူင်းၼိုင်ႈလုၵ်ႈၼႆႉ ပိူၼ်ႈမီးၸွမ်ပွင်သိုၵ်းၼိုင်ႈၵေႃႉၵူၺ်းၼႆႉ ၶဝ်ၵေႃႈယုၵ်ႉလိူတ်ႈတႅၵ်ႈ မိူၼ်ၼင်ႇမိူင်းပိူၼ်ႈလၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်မိူင်းထႆးၵေႃႈ မီးၵေႃႉလဵဝ်ၵူၺ်း၊ ဢမ်ႇဝႃႈတေပဵၼ်မိူင်းၶႄႇၵေႃႈ ပိူၼ်ႈၵေႃႈမီးၵေႃႉလဵဝ်ၵူၺ်းၼေႃႈ။ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၼႆၵေႃႈ ၽူႈပၼ်းၶျႃးၵၢၼ် ထႁၢၼ်ပူၵ်ႉၼႆႉ ထႁၢၼ်ဢႃႇၵၢတ်ႇၼႆႉ မၼ်းတေမီးၶႃႈၼေႃႈ။ ၵြသူင်ၵလႃးႁူမ် ၵြသူင်ၵလႃးႁူမ်ၼႆႉ မၼ်းတေမီးထႅင်ႈၶႃႈၼေႃႈ။ ၽၢႆႇၵၢၼ်သိုၵ်းတင်းသဵင်ႈၼႆႉ ယွၼ်ႉဝႃႈၸိူင်ႉၼၼ် ဢၼ်ႁဝ်းၶႃႈမႃးထွမ်ႇတူၺ်း တီႈမၢၼ်ႈၶဝ်လၢတ်ႈလႄႈ တင်းဢၼ်ၸၢဝ်းၶိူဝ်းၶႂ်ႈလႆႈၼၼ်ႉၼႆႉ ပေႃးၶႂ်ႈလႆႈ ၵူဝ်ႇပၢႆႇပျႃႉထၢၼ်းၶုၺ်ႉ ပေႃးၶႂ်ႈလႆႈၶေႃႈၼၼ်ႉၵေႃႈ တီႈတႅပ်းတတ်းႁင်းၶေႃ ဢၼ်ဝႃႈၼၼ်ႉ တေဢမ်ႇလႆႈမီးပၢင်တိုၵ်းပၢင်ယိုဝ်းၵၼ်။ သိုၵ်းဢၼ်ဝႃႈၼၼ်ႉ ပေႃးၶႂ်ႈႁဵတ်းသိုၵ်း တေလႆႈယူႇၽၢႆႇတႂ်ႈ ၶေႃႈၸီႉသင်ႇၽၢႆႇတပ်ႉသိုၵ်း မိူင်းႁူမ်ႈတုမ်ၵူၺ်း။ ၵူၺ်းၵႃႈ မိူင်းႁူမ်ႈတုမ်ဢၼ်မၢၼ်ႈၶဝ်မၢႆထိုင်ၼၼ်ႉ မၢႆထိုင်သိုၵ်းမၢၼ်ႈ တပ်ႉသိုၵ်းတပ်ႉမတေႃႇမၢၼ်ႈ။ ယွၼ်ႉဝႃႈၸိူင်ႉၼၼ်လႄႈ ၸွင်ႇၸၢဝ်းၶိူဝ်းတေယွမ်းႁပ်ႉလႆႈႁႃႉ၊ ၸွင်ႇၸၢဝ်းၶိူဝ်းတေၽွမ်ႉလႆႈႁႃႉၼႆ ၶႃႈဝူၼ်ႉဝႃႈ ဢမ်ႇၽွမ်ႉလႆႈ။ ယွၼ်ႉပိူဝ်ႈဝႃႈ တႃႇတေၵႄႈပၵ်းပိူင်လၵ်းမိူင်း 2008 ပေႃးဢမ်ႇမီးသဵင်ၵၢင်ၸႂ် လူင်းၶၼႅၼ်း လူင်းသဵင်ၵၢင်ၸႂ်ပၼ် 75 ပုၼ်ႈၶိုၼ်ႈၼိူဝ် ၸႂ်ႈတီႈၵေႃႈ တိုၼ်းပေႉသိုၵ်းမၢၼ်ႈလႆႈ။ မၢၼ်ႈၼႆႉ တႃႇ 25 ပုၼ်ႈၼႆႉ မၼ်းတိုၼ်းလူဝ်ႇလႆႈလိူၵ်ႈဢဝ်၊ မၼ်းတိုၼ်းမီးဢဝ် ၵူၼ်းတႃႇတေလူင်းသဵင်ၵၢင်ၸႂ်ပၼ်မၼ်းၼႆႉ ၵႄႈႁဵတ်းႁိုဝ်ၵေႃႈ တိုၼ်းၵႄႈဢမ်ႇလႆႈၶႃႈ။ ဢဝ်ၸၢဝ်းၶိူဝ်းၸိူဝ်းၼႆႉ ယုၵ်ႉတင်းတိၼ်တင်းမိုဝ်းၵေႃႈ ပႆႇၵႄႈလႆႈပၵ်းပိူင်လၵ်းမိူင်း 2008 တီႈမၢၼ်ႈၶဝ်ဝၢင်းဝႆႉၶႃႈ။ ၶဝ်ဝၢင်းၽႅၼ်ဝႆႉ ၵႅၼ်ႇၶႅင်ၼႅၼ်ႈၼႃ တႃႇတေၵႄႈၶႆလႆႈၼၼ်ႉ ဢမ်ႇပဵၼ်လႆႈၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈမၼ်းပဵၼ်ငဝ်းလၢႆး ဢၼ် PDF ၶဝ်မႃးႁႅင်းတႄႉတႄႉဝႃႈဝႃႈ သိုၵ်းမၢၼ်ႈဢမ်ႇၸၢင်ႈၸႂ်ယႂ်ႇၽႂ်ၸုမ်းလႂ် တႃႇတေမႃးၼုၼ်လင်ပၼ်မၼ်းလႄႈ ၸင်ႇၵွႆႈၸႂ်ႉလွၵ်းလၢႆး ဢဝ်ဝူၺ်း ဢဝ်ၵိူဝ်ယွၵ်ႇၸႂ်ၵႂၢႆး ၼမ်ႉလၢႆးယွၵ်ႇၸႂ်ပႃ မွၵ်ႈၵႃႈၼၼ်ႉသေလႄႈ လွၵ်ႇဢဝ်ၸၢဝ်းၶိူဝ်းၸိူဝ်းၼႆႉ သိုပ်ႇပဵၼ်ၶိူင်ႈမိုဝ်းၵႂႃႇထႅင်ႈၵူၺ်းၼႆၼၼ်ႉ ၸႅင်ႈလႅင်းလီဝႆႉတႄႉတႄႉၶႃႈၼေႃႈ။ ပေႃးႁဝ်းၶႃႈၵႂႃႇထွမ်ႇတူၺ်း ဢၼ်မၢၼ်ႈၶဝ်ဢွၵ်ႇမႃးလိၵ်ႈပိုၼ်ၽၢဝ်ႇ လိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ၶွင်ၶဝ်ၼၼ်ႉ ၶဝ်တိုၼ်းဝႃႈဝႆႉ တေလႆႈႁဵတ်းၸွမ်း တေလႆႈႁဵတ်းၸွမ်းၶေႃႈၸီႉသင်ႇ ၸွမ်ပွင်သိုၵ်းမိူင်းမၢၼ်ႈၵူၺ်းၼႆ။ ပေႃးၶႂ်ႈလႆႈၼေႃႈ ပေႃးၶႂ်ႈလႆႈ ၵူၺ်းၵႃႈ ယူႇတီႈၸၢဝ်းၶိူဝ်းၶဝ် တေဢဝ်မေႃဢဝ်ႁႃႉ မေႃဢဝ်မိူဝ်ႈလဵဝ်လႆႈ ၶႃႈယုမ်ႇယမ်ဝႃႈ ၵူႈၸၢဝ်းၶိူဝ်းၵေႃႈ မၼ်းၵေႃႈ ပဵၼ်ငူးလိူမ်တီႈသိူင်ႇဝႆႉ ပဵၼ်ငူးလိူမ်တီႈဢၼ်သဵင်ႈလူၺ်ႈမၼ်းဝႆႉၵူၺ်းၼင်ႇၵဝ်ႇ။ ၽႂ်ၵေႃႈ မၼ်းမီးလွင်ႈႁၢင်ႈႁႅၼ်း ႁင်းၽႂ်ႁင်းမၼ်းၼႆ။ ဢၼ်ၼႂ်းယၢမ်းဢၼ်ႁၢင်ႈႁႅၼ်းၼၼ်ႉ မၢၼ်ႈၼၼ်ႉတႄႉ မၼ်းႁိုဝ်ၵေႃႈ မၼ်းတိုၼ်းဢဝ်ၸၢဝ်းၶိူဝ်းၼႆႉ တိုၵ်းၵၼ်ၼႄႈၼွၼ်းဢႃႈ။ ဢၼ်ၼၼ်ႉတႄႉ ဢမ်ႇလူဝ်ႇပဵၼ်တၢင်ႇၵလႃးတီႈလႂ်မႃးၵေႃႈ တိုၼ်းတေမၢၼ်ႈၼႄႈၼွၼ်းၶႃႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆ ႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼႆႉ လိူဝ်သေ PDF ၼႆႉ ဢၼ်တေၵႂႃႇတိုၵ်းမၢၼ်ႈၼႆႉ မိူဝ်ႈလဵဝ်ၼႆႉ ႁဝ်းဢမ်ႇပႆႇႁၼ်ၸုမ်းလႂ်။ ၵူၺ်းၵႃႈ မၢၼ်ႈတေပွႆႇဝႆႉ ႁႂ်ႈၶဝ်ႁွမ်ႁႅင်းသေလႄႈ ဢမ်ႇတိုၵ်းၽႂ်ၼႆၼၼ်ႉ မၢၼ်ႈမၼ်းတိုၼ်းပဵၼ်လႆႈ တိုၼ်းႁဵတ်းလႆႈ။ ႁဵတ်းၸိူင်ႉႁိုဝ်ၶႃႈဝႃႈၼၼ်လႃႇ ၵမ်းၼႆႉ ၶႃႈတေမႃးၶိုၼ်းတူၺ်းထႅင်ႈ တၢင်းမွၵ်ႇမႆႇၼႆႉ ဝၼ်းမိူဝ်ႈၼႆႉ မိူဝ်ႈဝႃးၶႃႈၼေႃႈ ၸုမ်း PNO ၶဝ်ယိုဝ်းၵွင်ႈ ၶၢဝ်းတၢင်း 30 ၼႃးထီးၼႆႉၶႃႈဝႃႈ ယိုဝ်းၵွင်ႈၵႂႃႇၵူႈၵူႈတၢင်း ယဝ်ႉၵေႃႈလၢတ်ႈဝႃႈ ၽၢႆႇၶၢဝ်ႇ PNO ၶဝ်သမ်ႉပိုၼ်ၽၢဝ်ႇဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵၢၼ်ႉၶိုၼ်ႈယိုဝ်းၶဝ်ဢိူဝ်ႈၼႆ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆလႃႇၼႆ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးပွတ်းၸၢၼ်း ဢၼ်သိုၵ်းမၢၼ်ႈဝႆႉၸႂ်လိူဝ်သေပိူၼ်ႈၼႆႉ ပဵၼ် PNO ၶႃႈ။ PNO ၵဵပ်းသိုၵ်းလႆႈ လွတ်ႈလွတ်ႈလႅဝ်းလႅဝ်း သိုၵ်းမၢၼ်ႈဢမ်ႇႁႄႉဢမ်ႇႁၢမ်ႈၶႃႈ။ ယွၼ်ႉပိူဝ်ႈသင်လႃႇ လႆႈသိုၵ်းမႃး တွၼ်ႈတႃႇတေတိုတ်ႉၸၼ်ဢဵၼ်ႁႅင်းပႅတ်ႈ PDF ယဝ်ႉၵေႃႈ ႁႃလွၵ်းလၢႆး တွၼ်ႈတႃႇတေႁႂ်ႈမီးပၼ်ႁႃၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁႃလွၵ်းလၢႆး တွၼ်ႈတႃႇတေ ယွၼ်ႉပိူဝ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းၵႂႃႇဢုပ်ႇသိုၵ်းမၢၼ်ႈ ၵမ်းၼၼ်ႉၼႆႉ ၼိုင်ႈၼႆႉ ၵၢၼ်သိုၵ်း တႃႇတေတူင်ႉၼိုင်ၵၢၼ်သိုၵ်းၼႆႉ မၼ်းတိုၼ်းဢုပ်ႇဢဝ်ဢႃႈ။ ဢမ်ႇဝႃႈပဵၼ်ၸုမ်းလႂ်ၵေႃႈယဝ်ႉ မၼ်းတိုၼ်းဢုပ်ႇၵူႈၸုမ်းဢႃႈ။ သွင်မႃး လွင်ႈၵၢၼ်ၵႃႉၶၢႆ ၸိူဝ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၼ်းတိုၼ်းဢုပ်ႇယူႇယဝ်ႉဢႃႈ။ သၢမ်မႃးၵေႃႈ လွင်ႈတႃႇတေဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း လႅၵ်ႈလၢႆႈပၵ်းပိူင်လၵ်းမိူင်း တေႁႄႉထိုင်ႁူမ်ႈၵၼ်ဢုပ်ႇၵႂႃႇမိူဝ်းၼႃႈ ဢၼ်ၼၼ်ႉၵေႃႈ တိုၼ်းတေဢုပ်ႇယူႇယဝ်ႉဢႃႈ။ ယွၼ်ႉဝႃႈၸိူင်ႉၼၼ်လႄႈ မၼ်းမႃးတူၺ်းၼႂ်းၶေႃႈထီႉသွင် ဢၼ်တီႈဝႃႈ ၵၢၼ်တူင်ႉၼိုင်ၵၢၼ်သိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၶဝ် လႆႈၵႂႃႇဢုပ်ႇတီႈမၢၼ်ႈၼၼ်ႉ ဢုပ်ႇၵၼ်ဝႆႉၸိူင်ႉႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်တီႈႁူႉႁူႉတႄႉၵေႃႈ တႃႇတေထူဝ်းၼႃႈသိုၵ်း ၼႂ်းၼႃႈတီႈလၢႆလၢႆတီႈတႄႉၵေႃႈ တေၸၢင်ႈဢုပ်ႇၵၼ်ယူႇၵူၺ်းၼႆ။ ယွၼ်ႉပိူဝ်ႈမၢၼ်ႈၼႆႉ ႁူႉဝႆႉဝႃႈ ၶေႃႈၼႆႉ မိူဝ်ႈၵႂႃႇပွၼ်ႇၵူၼ်ႈမႃး ႁဝ်းၵေႃႈတေလႆႈၶိုၼ်း တေႃႇတႆႇၶႆႈၶိုၼ်းမႃး မိူဝ်ႈလူင်းလၢႆးမိုဝ်း NCA ၼၼ်ႉ မၢၼ်ႈၵေႃႈပၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၵႂႃႇလႆႈၵူႈတီႈ။ ပၼ်ၵႂႃႇၼၼ်ႉ ဢမ်ႇၸႂ်ႈမၢႆထိုင်ဝႃႈ ဢဝ်တေႃႉၵႂႃႇသူင်ႇၸိူင်ႉၼင်ႇ ၵူၼ်းဢၢႆႈတိုဝ်ႉဢၢႆႈတၼ်ၶဝ်ဝႃႈၵေႃႈ ပၼ်ၵႂႃႇၼႆႉ ႁဵတ်းဢမ်ႇႁူႉဢမ်ႇႁၼ် မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးမႃးၼႆႉ UWSA မႃးၼႆႉ ဢဝ်ႁဵတ်းၵႄႈဢမ်ႇႁူႉဢမ်ႇႁၼ်ၼႆႉ ဢမ်ႇၵဵဝ်ႇၶွင်ႈၸွမ်းႁဝ်းၼႆႉ ပွႆႇၵႂႃႇလပ်းႁူလပ်းတႃ ႁူႉဝႃႈၶဝ်တေၵႂႃႇမၢင်ႇဢၼ်ၼႆႉ မၼ်းပွႆႇၵၼ်ၵေႃႈ ၵမ်းၼႆႉၵေႃႈ ၵႂႃႇလၢႆးၼၼ်ႉၼႃႇ ဢၼ်ၵႂႃႇၶွင်ႇသီႇဢဝ်ၶိုၼ်းၸိုင်ႈတႆး ၶိုၼ်းထူဝ်းၼႃႈသိုၵ်းၸိူဝ်းၼႆႉၼႆႉ ပွႆႇ PNO ၼႆႉ ၵဵပ်းသိုၵ်းၼမ်ၼမ် ယဝ်ႉၵေႃႈ တႃႇတေဝၢင်းၽႅၼ်ႁႂ်ႈမီးၵၢၼ်တိုၵ်းၵၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢၼ်ၼႆႉ မၢၼ်ႈဝၢင်းၽႅၼ်ဝႆႉ။ ၸင်ႇလႆႈဝႃႈ မိူဝ်ႈဝႃးၼႆႉ ၸုမ်း PNO ၶဝ် ယိုဝ်းၵွင်ႈႁင်းၵူၺ်းၶဝ် မီးၽႂ်ၵႂႃႇယိုဝ်းၶဝ် ႁဵတ်းႁႂ်ႈမီးလွင်ႈဢွၵ်ႇသဵင်ၵွင်ႈသဵင်ၵၢင်ႇ ႁႂ်ႈၵေႃႈ ႁႂ်ႈႁၼ်ဝႃႈမီးပၢင်တိုၵ်းဢိူဝ်ႈၼႆ ပိုၼ်ၽၢဝ်ႇၵႂႃႇ။ ပေႃးပိုၼ်ၽၢဝ်ႇၵႂႃႇၸိူင်ႉၼႆ မၢၼ်ႈၵေႃႈဝႃႈ ဢိူဝ်ႈ ငဝ်းလၢႆးမၼ်းပၼ်ႇၼေႃႈ RCSS လႄႈတင်း PNO ၼႆႉ ၸၢင်ႈတိုၵ်းၵၼ်ယဝ်ႉၼႆ မၢၼ်ႈလႆႈၸူမ်းပႂ်ႉတူပ်းမိုဝ်းပၼ်ၼေႃႈဝႃႈ။ ၵမ်းၼႆႉ ၶၢဝ်ႇ PNO ၶဝ်ၵေႃႈ ပိုၼ်ၽၢဝ်ႇဢွၵ်ႇၵႂႃႇပဵၼ်တၢင်းၵၢၼ်ၶွင်ၶဝ်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵၢၼ်ႉၶိုၼ်ႈယိုဝ်းၶဝ်ၼႆ။ ဢၼ်ၼႆႉမၼ်းပွင်ႇဝႃႈ လွၵ်းၽႅၼ်ၵၢၼ်မၢၼ်ႈၼႆႉ မၼ်းဝၢင်းဝႆႉၼႆႉ မၼ်းပေႃးသူၽိတ်းပိူင်ႈၼႆၵေႃႈ ႁဝ်းၶႃႈဝႃႈၼေႃႈ။ လွၵ်းလၢႆးၽႅၼ်ၵၢၼ်မၢၼ်ႈၼႆႉ ဝၢင်းဝႆႉၼႆႉ မၼ်းပေႃးသူၽိတ်းပိူင်ႈၼႆ။ ယွၼ်ႉပိူဝ်ႈသင်လႃႇၼႆ ပၢၼ်သိုပ်ႇပၢၼ် ႁဝ်းၶႃႈလဵပ်ႈႁဵၼ်းတူၺ်းၼႆႉ မၼ်းတိုၼ်းဢဝ်ၸုမ်းၼိုင်ႈလႄႈၸုမ်းၼိုင်ႈ မၢင်ႇၵၼ်လႆႈလႄႈ မၼ်းတိုၼ်းဢဝ်ၸုမ်းၼိုင်ႈလႄႈၸုမ်းၼိုင်ႈ မၢင်ႇၵၼ်လႆႈလႄႈ။ ပေႃးႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ ဢၼ်ပဵၼ်ပၢင်တိုၵ်းယႂ်ႇႁႅင်းသေလႄႈ သိုၵ်းမၢၼ်ႈလူႉယႂ်ႇသုမ်းလူင်ၼႆႉ ၼိုင်ႈၼႆႉ တေပဵၼ်ၸၵႅင်းတႆး တီႈမိူင်းၶွင်ပီႈၼွင်ႉတႆးလႅင်။ သွင်မႃးၵေႃႈ တေပဵၼ်မိူင်းယၢင်းလႅင် မိူင်းယၢင်းလႅင် တီႈမိူင်းယၢင်းလႅင်ၼႆႉ ပဵၼ်ပၢင်တိုၵ်းၵၼ် မိူဝ်ႈဝႃးမႃးမိူဝ်ႈၼႆႉ ၸုမ်း KTF ၶဝ် ၸုမ်း AK လႄႈ ၸုမ်း KTF လႄႈ KT သွင်ၸုမ်းႁူမ်ႈၵၼ် မူၵ်းတိုၵ်းယိုဝ်းသိုၵ်းမၢၼ်ႈ ၵႃးသိုၵ်းမၢၼ်ႈ 40 လမ်း ၵူၺ်းၵႃႈ ဢမ်ႇဢဝ်လႆႈတင်း 40 လမ်းၼင်ႇၵဝ်ႇ ယိုတ်းလႆႈတႃႇသွင်လမ်းလႄႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ တင်းသိုၵ်းမၢၼ်ႈတင်းၼမ်တင်းလၢႆ။ ၵမ်းၼႆႉ ပေႃးႁဝ်းၶႃႈၶိုၼ်းမႃးတူၺ်းထႅင်ႈ ဢၼ် PDF ၶဝ်ႁဵတ်းယူႇၵူႈဝၼ်းၼႆႉၼႆႉ ထၢမ်ဝႃႈ မၢၼ်ႈတေၵုမ်းၵမ်လႆႈၼႆ မၼ်းၵုမ်းၵမ်လႆႈငၢႆႈငၢႆႈ။ ယွၼ်ႉပိူဝ်ႈသင်လႃႇၼႆ မၼ်းမႃးလူၺ်ႈၸႂ်ႁၵ်ႉဢႃႈ မၼ်းမႃးလူၺ်ႈၸႂ်ဢၼ်ၶႂ်ႈတေႃႇသူႈလႄႈ မီးပဝ်ႉမၢႆ။ ၵမ်းၼႆႉ ပေႃးၵႂႃႇတႅၵ်ႈၵၼ်တင်းသိုၵ်းမၢၼ်ႈသမ်ႉ မၼ်းၸိူင်ႉႁိုဝ်လႃႇ။ သိုၵ်းမၢၼ်ႈသမ်ႉမႃးလူၺ်ႈ မၼ်းဢိုပ်းၶဝ်ႈဢိုပ်းၼမ်ႉဢိုပ်းၵိူဝ် ဢမ်ႇမီးတႃႇတေလဵင်ႉပေႃႈလဵင်ႉမႄႈမၼ်းသေလႄႈ ၵိၼ်ၸၢင်ႈႁဵတ်းသိုၵ်း။ ဢၼ်ၼၼ်ႉပဵၼ်သိုၵ်းမၢၼ်ႈ တီႈမၼ်းမီးႁႅင်းၸႂ် တႃႇတေၶဝ်ႈပၢင်တိုၵ်း။ ၵမ်းၼႆႉ သိုၵ်းမၢၼ်ႈထႅင်ႈၸုမ်း သမ်ႉပဵၼ်ၵူၼ်းတူၵ်းၶွၵ်ႈတူၵ်းထွင်ႇ မၢၼ်ႈပေႉၵိၼ်မႃး ပီယၢဝ်းၶၢဝ်းႁိုင် ယူႇဝႆႉၼႂ်းၶွၵ်ႈၼႂ်းထွင်ႇ ပေႃႉမၢၵ်ႇႁိၼ် ၵႂႃႇထုပ်ႉမၢၵ်ႇႁိၼ် ၵႂႃႇၽၼ်းၸိူၵ်ႈ ၵႂႃႇသၢၼ်ၼႅင်ႈ ၵႂႃႇသၢၼ်ၵူၺ်တႃႁၢင်ႈ ဢၼ်မၢၼ်ႈၶဝ်မႃးၸီႉၵူႈဝၼ်းၼႆႉ သမ်ႉၶိုၼ်းပွႆႇၶွႆႈမႃးႁဵတ်းသိုၵ်း ဢၼ်ၼၼ်ႉၵေႃႈ မီးႁႅင်းတႃႇတေၶဝ်ႈတိုၵ်း ယဝ်ႉၵေႃႈ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း တႃႇတေၵႅတ်ႇၶႄ။ မၼ်းဢမ်ႇၸႂ်ႈဝႃႈ ၶဝ်ၵႅတ်ႇၶႄဝၢၼ်ႈမိူင်းၶႃႈၼႃႇ၊ မၼ်းပဵၼ်ၵႅတ်ႇၶႄပၢႆးမၢၵ်ႈမီး မင်းအောင်လှိုင်။ ပေႃးဝႃႈၶဝ်ႁူႉၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸိူဝ်ႉၸၢတ်ႈၼႆၼႆႉ ၶဝ်ဢမ်ႇလူဝ်ႇလႆႈၸင်းၸၢဝ်းၶိူဝ်းလႂ်။ ဢမ်ႇဝႃႈၶႄႇၶၢင်ယၢင်းမွၼ်းတႆးၼႆႉ ဢၼ်မီးယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈတေပဵၼ်ၼႂ်းမိူင်းႁူမ်ႈတုမ် ဢၼ်တူႉလူင်တင်းသဵင်ႈၼႆႉ ၶဝ်ဢမ်ႇလူဝ်ႇလႆႈၸၢၼ်ႈၸင်းၸုမ်းလႂ်။ ဢၼ်ၶဝ်လူဝ်ႇလႆႈႁဵတ်းႁႂ်ႈၵူႈၸၢဝ်းၶိူဝ်းယွမ်းႁပ်ႉၶဝ်လႆႈၼၼ်ႉ ပၵ်းပိူင်လၵ်းမိူင်း ႁႂ်ႈမီးလွင်ႈၽဵင်ႇပဵင်း။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢၢင်ႈမဵဝ်းလဵဝ်ၵူၺ်းဝႃႈ ၵူဝ်ၸၢဝ်းၶိူဝ်းၼၼ်ႉၽၢတ်ႇဢွၵ်ႇ ၵူဝ်ၸၢဝ်းၶိူဝ်းၼႆႉၽၢတ်ႇဢွၵ်ႇ ပဵၼ်ၶေႃႈဢၢင်ႈမၼ်းၵူၺ်း။ ယွၼ်ႉပိူဝ်ႈၵၢၼ်ထူပ်းမိုဝ်းဢၼ်ဝႃႈၼၼ်ႉ သိုၵ်းမၢၼ်ႈတွၼ်ႈႁဵတ်းလီမႃးသေပွၵ်ႈ။ မၼ်းၸႂ်ႉၶၢဝ်ႇဝႃႈ မၼ်းပဵၼ်ၵူၼ်းလီ၊ မၼ်းၸႂ်ႉၶၢဝ်ႇဝႃႈ မၼ်းပဵၼ်ၵူၼ်းၵႅတ်ႇၶႄၸိုင်ႈမိူင်း၊ မၼ်းၸႂ်ႉၶၢဝ်ႇဝႃႈ ၼင်ႇႁိုဝ်ၸၢဝ်းၶိူဝ်းတေဢမ်ႇတႅၵ်ႇငၢၵ်ႈၵၼ်၊ မၼ်းပဵၼ်ပုၼ်ႈၽွၼ်းမၼ်းဢေႃႈၼႆ။ ဢဝ်ၶၢဝ်ႇဢၼ်ၼႆႉ လဵၼ်ႈၼိူဝ်ၵူၼ်းမိူင်း ၸိူဝ်းဢၼ်ဢမ်ႇမေႃထွမ်ႇလၢႆၽၢႆႇ ဢၼ်မေႃဝူၼ်ႉၸွမ်းယူႇၽၢႆႇလဵဝ် ထွမ်ႇၵူၼ်းၵေႃႉလဵဝ် ထွမ်ႇၵူၼ်းၸုမ်းလဵဝ် ဢၼ်ၸိူဝ်းၼၼ်ႉ ထုၵ်ႇလၢင်ႉဢွၵ်းဢေႃ တင်းၼမ်တင်းလၢႆၶႃႈ။ ႁူမ်ႈတင်းမုၼ်ၸဝ်ႈမၢၼ်ႈၸိူဝ်းၼႆႉၵေႃႈ ပႃးဝႆႉၵမ်ႈၽွင်ႈၶႃႈ။ ဢၼ်ထုၵ်ႇမင်းအောင်လှိုင် လၢင်ႉဢွၵ်းဢေႃၼႆႉ ယွၼ်ႉပိူဝ်ႈသင် မုၼ်ၸဝ်ႈမၢၼ်ႈၸိူဝ်းဢၼ်ထုၵ်ႇသိုၵ်းမင်းအောင်လှိုင် လၢင်ႉဢွၵ်းဢေႃၼႆႉၼႆႉ ယွၼ်ႉပိူဝ်ႈၶဝ်ဢမ်ႇလဵပ်ႈႁဵၼ်းၵၢၼ်မိူင်းလၢႆၽၢႆႇ။ ၶဝ်ၵႂႃႇယုမ်ႇၵႂၢမ်း ၶဝ်ၵႂႃႇဢဝ်ၵႂၢမ်းၽြႃးပဵၼ်ၸဝ်ႈဝႃႈမဵဝ်းလဵဝ်ၵူၺ်း။ ဢၼ်ၼႆႉၽိတ်းပိူင်ႈ။ ၽြႃးပဵၼ်ၸဝ်ႈၼႆႉ မၼ်းသွၼ်ႁႂ်ႈပဵၼ်ၵူၼ်းလီၶႃႈလူး ၸႂ်ႈၼႆ။ ၵူၺ်းၵႃႈဝႃႈ သင်ႇၶႃႇမၢၼ်ႈၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်။ ၽႂ်မေႃႁေႃး မေႃပျေႃး မေႃလွတ်ႈ မေႃၸႃ ပဵၼ်သထေး သင်ႇၶႃႇမၢၼ်ႈၼႆႉ သင်ႇၶႃႇမၢၼ်ႈ မုၼ်ၸဝ်ႈမၢၼ်ႈၶဝ် မိူၼ်ၸိူင်ႉၼင်ႇ ၸဝ်ႈသြႃႇတွင်ႇတၵူႇၼႆၶႃႈယဝ်ႉၼေႃႈ။ ဢၼ်ၼၼ်ႉတႄႉ သထေးလူင်ၶႃႈ။ ပိူၼ်ႈလူၼိုင်ႈၵမ်းၼႆႉ ပၢၵ်ႇသႅၼ်ထိုင်ပၢၵ်ႇ 50 သႅၼ် ပိူၼ်ႈမႃးလူလႆႈ။ ၵူၺ်းၵႃႈ ၵမ်းလိုၼ်းမၼ်းၵႂႃႇႁဵတ်းသင် ၵမ်ႉထႅမ်ၽႂ်ၼႆ ၵမ်ႉထႅမ်သိုၵ်းမၢၼ်ႈ။ တီႈမၼ်းၵမ်ႉထႅမ်သိုၵ်းမၢၼ်ႈၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၼ်းဝူၼ်ႉဝႃႈ ၸုမ်းလုၵ်ႈဢွၼ်ႇၵျွင်းၶဝ်ၸိူဝ်းၼႆႉ ဢမ်ႇသူၼ်ၸႂ်သႃႇသၼႃႇ ဢမ်ႇသူၼ်ၸႂ်သင်ႇၶႃႇ ဢမ်ႇသႂ်ႇၸႂ် ဢမ်ႇသူၼ်ၸႂ်ၼိူဝ်သႃႇသၼႃႇ သင်ႇၶႃႇ ပုတ်ႉထလႄႈ ပဵၼ်ၵူၼ်းဢၼ်ႁူဝ်ၵၢဝ်ႈၵႆ ပၢႆးဝူၼ်ႉၵႂၢင်ႈၵႆ တူၺ်းၼွၵ်ႈမိူင်းပိူၼ်ႈသေ မႃးႁဵတ်းသၢင်ႈၼႆႉ ၼင်ႇႁိုဝ်ၵူၼ်းၼုမ်ႇၸိူဝ်းၼႆႉ တေဢမ်ႇမီးႁႅင်းသေ လႆႈၽိုၼ်ႉပႅတ်ႈၵူၼ်းထဝ်ႈ ၸိူဝ်းဢၼ်ႁူဝ်ပူဝ်ႇလၢၼ်ႇႁူဝ်ၵဝ်ႇၸိူဝ်းၼႆႉၼႆႉ သိုၵ်းမၢၼ်ႈလၢင်ႉဢဝ်ဝႃႈ ၽၢႆႇၼႃႈယွမ်ၶဝ်ၼႆႉ ၶႂ်ႈႁဵတ်းႁၢႆႉၼိူဝ်သႃႇသၼႃႇပုတ်ႉထဢေႃႈ၊ ၶႂ်ႈဢိင်ဢဝ်တႃဝၼ်းတူၵ်းဢေႃႈ၊ ဢဝ်သႃႇသၼႃႇၼႆႉ မႃးလၢင်ႉဢွၵ်းဢေႃပၼ်ၵူၼ်းမိူင်း။ သင်ဝႃႈမုၼ်ၸဝ်ႈၸိူဝ်းၼႆႉ မေႃလဵပ်ႈႁဵၼ်းတူၺ်းၵၢၼ်မိူင်းလၢႆၽၢႆႇဝႃႈၼႆၸိုင် ယွၼ်ႉပိူဝ်ႈသင်လႄႈ ၼႂ်းမိူင်းမၢၼ်ႈၼႆႉ သင်ႇၶႃႇမၼ်းပဵၼ်ၼမ်လႃႇ။ လုၵ်ႈဢွၼ်ႇႁူင်းႁဵၼ်း တေဢမ်ႇမီးႁူင်းႁဵၼ်း၊ လုၵ်ႈဢွၼ်ႇၵူၼ်းဝၢၼ်ႈ တေဢမ်ႇမီးႁူင်းႁဵၼ်းသေ မႃးသွၼ်ၼႂ်းၵျွင်းမုၼ်ၸဝ်ႈ မီးဝႆႉတင်းၼမ်လႃႇ။ ယွၼ်ႉပိူဝ်ႈသင်လႃႇ။ ၼိုင်ႈၼႆႉ ယွၼ်ႉပိူဝ်ႈဢမ်ႇႁဵတ်းပၼ်ႁူင်းႁဵၼ်း၊ သွင်ၼႆႉ ယွၼ်ႉပိူဝ်ႈဢမ်ႇၸၢင်ႈပၼ်ၶူးသွၼ်မေႃသွၼ်။ ဢၼ်မၢၼ်ႈၶဝ်ႁဵတ်းပၼ်ၼႃႇ ၵႂႃႇတူၺ်းၶႃႈ။ ၼႂ်းယၢၼ်ႇၵုင်ႇၼႆႉ ၵူၼ်းႁိူၼ်းၼႆႉ လႆႈမႃးသွၼ်လိၵ်ႈၼႂ်းၵျွင်းမုၼ်ၸဝ်ႈ ၵမ်ႈၼမ်ဢႃႈ။ ၵႂႃႇတူၺ်းတၢင်းၵေႃႇမူးၼေႃႈ၊ တီႈၵေႃႇမူးၼႆႉ ပူၼ်ႉယၢၼ်ႇၵုင်ႇၵႂႃႇ တေၶီႇၵႃးၵႂႃႇမွၵ်ႈ 2 ၸူဝ်ႈမူင်းထိုင် 3 ၸူဝ်ႈမူင်း ၵျွၵ်ႉတတၢၼ်းဝႃႈၸိူင်ႉၼႆ။ ဝၢၼ်ႈၼွၵ်ႈၼႃးပၢင်ႇႁိူၼ်းၶဝ်ၼႆႉ လင်ဢႅပ်ႇလင်ဢႅပ်ႇ ထႆႁႆႈထႆၼႃးၶဝ် တိုၵ်ႉၸႂ်ႉဝူဝ်းႁၢင်ႈလေႃႉထႆၵႂႃႇၵူၺ်း။ တေႃႇထိုင်မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ဢၢႆႈမင်းအောင်လှိုင်ၼႆႉ မၼ်းဢမ်ႇတွၼ်ႉၵႂႃႇပူၵ်းပွင် ဢမ်ႇတွၼ်ႉၵႂႃႇတူၺ်းထိုင်ငိုၼ်းၶမ်းမၼ်းၼၼ်ႉ ဢဝ်ၵႂႃႇဝႆႉတီႈရတ်ႉသျႃး ဢဝ်ၵႂႃႇဝႆႉတီႈသိင်ႇၵပူဝ်ႇ ဢဝ်ၵႂႃႇဝႆႉတီႈမိူင်းၶႄႇ။ ၵမ်းၼႆႉ ပေႃးဝႃႈလူဝ်ႇႁဵတ်းၵၢၼ်ယႂ်ႇၵၢၼ်လူင်မႃး ၵၢၼ်ပူၵ်းပွင်ဝၢၼ်ႈမိူင်းမႃး ၵႂႃႇၵူႈမိူင်းၼၼ်ႉမိူင်းၼႆႉမႃး ၵူၼ်းမိူင်းလႆႈၶိုၼ်းတႅၼ်း။ မိူဝ်ႈလဵဝ်ၼႆႉ မိူင်းမၢၼ်ႈထုၵ်ႇၼီႈၼွၵ်ႈမိူင်း မီးယူႇ လၢၼ်ႉပၢႆ လၢၼ်ႉပွင် လၢၼ်ႉထိုင် 2 လၢၼ်ႉပၢႆတေႃႇလႃႇ 1 လၢၼ်ႉလၢၼ်ႉ 1 လၢၼ်ႉလၢၼ်ႉတေႃႇလႃႇ ထိုင် 2 လၢၼ်ႉလၢၼ်ႉတေႃႇလႃႇ တီႈၵႂႃႇယိမ်ငိုၼ်းပိူၼ်ႈမႃး။ ၵူၺ်းၵႃႈဝႃႈ တေဢဝ်ငိုၼ်းတီႈလႂ်မႃးတႅၼ်းၼႃႇ တေၵဵပ်းၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇဝူဝ်း ၶွၼ်ႇၵႂၢႆး ၶွၼ်ႇၼႂ်းဝၢၼ်ႈၼႂ်းမိူင်းၸိူဝ်းၼႆႉ ၶိုၼ်ႈမႃးသႂ်ႇတႅၼ်းၵႂႃႇ။ ပဵၼ်ၸိူင်ႉၼႆ မၢၼ်ႈႁဵတ်းပဵၼ်။ ၵမ်းၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉမုၼ်ၸဝ်ႈမၢၼ်ႈၸိူဝ်းၼႆႉ ႁႅင်းလႄႈ ၶဝ်ၵႂႃႇၵမ်ႉထႅမ်သိုၵ်းမၢၼ်ႈလႃႇၼႆ ၵမ်ႈၽွင်ႈပၢႆႈၵႂႃႇသွၼ်ၵၢၼ်သိုၵ်းဢေႃႈ မူပ်ႇထူမူပ်ႇထႃႈ ႁဵတ်းၸိူင်ႉၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈ ပေႃးၶဝ်မႃးၼင်ႈၼိူဝ်ၶဵင်ႇၽြႃး ၶဵင်ႇၽြႃး ဢမ်ႇၸႂ်ႈ ၼိူဝ်ၶႃႇပႃးၼႆ မႃးႁေႃးဝႃႈ လူဝ်ႇႁဵတ်းလီ လူဝ်ႇဝူၼ်ႉလီ လူဝ်ႇမေႃလူႇမေႃတၢၼ်း လူဝ်ႇလႆႈၶိုၼ်ႈမိူင်းၽီၼိပ်ႉပၢၼ်ႇ လူဝ်ႇလႆႈသုမ်းသုၼ်ႇတူဝ် လူဝ်ႇႁဵတ်းတႃႇၸိူင်ႉၼၼ်ၸိူင်ႉၼႆၼႆ ပေႃးၶဝ်မႃးႁေႃးလႆႈၸႂ်ႈ။ ၵူၺ်းၵႃႈ တူဝ်ၶဝ်ၵႃႈၼႆႉၵေႃႈ ႁႂ်ႈၸွႆႈသိုၵ်းမၢၼ်ႈၼေႃႈ ယိုဝ်းသိုၵ်းၶဝ်ၸွမ်းၸိူင်ႉၼၼ်ၼႆ ဢၼ်ၼၼ်ႉလႄႈ ဢၼ်ဝႃႈ မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ် ဢၼ်ဝႃႈၼႆႉ ၺႃးတူဝ်သိုၵ်းမၢၼ်ႈၼႆႉ မုၼ်ၸဝ်ႈမၢၼ်ႈၼႆႉ မုၼ်ၸဝ်ႈတႆးတႄႉ မီးၵေႃႈၸိူင်ႉၼႆ ႁဝ်းဝႃႈ မုၼ်ၸဝ်ႈမၢၼ်ႈ မုၼ်ၸဝ်ႈမၢၼ်ႈၼႆႉ ႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်းၼႆႉ ယွၼ်ႉပိူဝ်ႈသင် ၼႂ်းမိူင်းမၢၼ်ႈၼႆႉ ပေႃးထိုင်ၶိင်ႇၶၢဝ်းယၢမ်း ဢၼ်တုင်းသွမ်း ၶၢဝ်းတၢင်း 12 မူင်းၼႆႉ ႁၢင်ႈႁႅၼ်းသပီႇတဵဝ်ၶႃႈ ၵၢင်ၶိုၼ်း။ ၶႃႈယုမ်ႇယမ်ဝႃႈ လၢႆလၢႆၵေႃႉ လၢႆလၢႆၸဝ်ႈ ၸိူဝ်းလႆႈၶဝ်ႈထိုင်ၼႂ်းယၢၼ်ႇၵုင်ႇၸိူဝ်းၼႆႉ တေႁၼ်တေႁူႉ။ ၸဝ်ႈသၢင်ႇဢွၼ်ႇၸိူဝ်းၼႆႉ မၢင်ၵေႃႉၼႆႉ ၵူမ်ႇတၼ်းလႆႈ ၵႂႃႇၼွၼ်းပႂ်ႉၼိူဝ်သူႇတၵုင်ႇဢႃႈ၊ ၼွၼ်းဝႆႉၸွမ်းဢွပ်းၸွမ်းဢႅပ်း ႁွပ်ႇသပိတ်ႉ ငဝ်လပ်းငဝ်ၼွၼ်းႁဵတ်းမႃး။ ယွၼ်ႉပိူဝ်ႈသင်လႃႇၼႆ ပေႃႈမႄႈမၼ်းၼၼ်ႉ မၼ်းပွင်ပဵၼ်လႆႈၶႃႈ။ တႃႇတေလႆႈႁဵၼ်းလိၵ်ႈၼႆႉ တေလႆႈၸႂ်ယႂ်ႇသင်ႇၵၢၼ်းၼႆႉ ဝၢၼ်ႈၼွၵ်ႈၼႃးပၢင်ႇၶွင်မၢၼ်ႈၶဝ်ၼႃႇ။ ၵမ်းၼႆႉ ၵူၼ်းတင်းၼမ်ၼႆႉ မၼ်းမႃးလူႇတီႈၵျွင်းၼႆႉ မၼ်းၸွႆႈလႆႈလူႇလႆႈ။ ၵမ်းၼႆႉ ဢၼ်ပဵၼ်ဝၢၼ်ႈၼွၵ်ႈၼႃးပၢင်ႇ တီႈဢမ်ႇၼၼ်ႉ ပေႃႈမႄႈမၼ်းပွင်ပဵၼ်လႆႈ တႃႇတေယူႇႁူင်းႁဵၼ်း ဝႃႈၸိူင်ႉၼႆၼႆႉ ၵမ်ႈၽွင်ႈၵေႃႈ မႃးႁဵတ်းၼၢႆးၶၢဝ်ဢႃႈ။ တူၺ်းၶႃႈ ၼၢႆးၶၢဝ်ဢွၼ်ႇဢွၼ်ႇဢိတ်းဢိတ်းၼႆႉ ႁူဝ်ႁဝ်ႈႁူဝ်ႁိဝ်းၼႆႉ ၼမ်တႄႉတႄႉၶႃႈ မိူင်းမၢၼ်ႈၼႆႉ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈလူင်ပွင်ၸိုင်ႈမၼ်း ပူၵ်းပွင်လႄႈ ဢမ်ႇတူၺ်းထိုင်။ ၸင်ႇလႆႈဝႃႈ ၵေႃႉလဵၵ်ႉၵေႃႉလဵၵ်ႉၵေႃႈ ပႆႇႁူႉၶႂ်ႈလႆႈ ၽြႃးတြႃးသင်ႇၶႃႇ မၼ်းပႆႇႁူႉၶႂ်ႈလႆႈသင်။ မၼ်းႁူႉဝႃႈ ၵဝ်တေႁႂ်ႈလႆႈႁဵၼ်းလိၵ်ႈ၊ ပေႃႈမႄႈမၼ်းၵေႃႈႁူႉဝႃႈ တေႁႂ်ႈလုၵ်ႈၸၢႆးၵေႃႈလႆႈႁဵၼ်းလိၵ်ႈ၊ တေႁႂ်ႈလုၵ်ႈယိင်းၵေႃႈလႆႈႁဵၼ်းလိၵ်ႈ သွၼ်လိၵ်ႈၼႆ။ မုင်ႈႁၼ်တၢင်းလဵဝ်ၵူၺ်း၊ မုင်ႈႁၼ်တၢင်းၵျွင်းမုၼ်ၸဝ်ႈ။ ယွၼ်ႉပိူဝ်ႈသင်ၼႆ ၵျွင်းမုၼ်ၸဝ်ႈၼႆႉ မၼ်းၼိုင်ႈ မၼ်းလႆႈသၢင်ႈၶွၼ်ႇၼႃႇ။ သွင်ၼႆႉ မၼ်းလူဝ်ႇႁဵတ်းပၢႆးမၢၵ်ႈမီးသင်၊ မၼ်းမီးၵူၼ်းမႃးလူႇမႃးဝႆႈမႃးတၢၼ်းၼၼ်ႉ ဢိင်ဢဝ်သင်ႇၵၢၼ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ၸွင်ႇလႆႈလဵင်ႉလႆႈလူလႆႈ လုၵ်ႈဢွၼ်ႇႁူဝ်ပၢၵ်ႇမၼ်းၼႃႇ။ ၵႂႃႇတူၺ်းၶႃႈတီႈၵေႃႇမူးၼႃႇ ပီႈၼွင်ႉၶဝ်ဢမ်ႇယုမ်ႇၼႃႇ။ ၵႂႃႇတူၺ်းၶႃႈတီႈၵေႃႇမူး ဝႃႈၸဝ်ႈတႃႈတၢၼ်းဝႃႈၸိူင်ႉၼႆ မီးလၢႆတီႈလၢႆတၢင်းၶႃႈၼေႃႈ။ ဢၼ်ဝၢၼ်ႈၼွၵ်ႈၼႃးပၢင်ႇၼႆႉ ၵႂႃႇလဵၼ်ႈတူၺ်းၶႃႈ။ ယႃႇ ပေႃးႁဝ်းၵႂႃႇလဵၼ်ႈၼႆ ႁဝ်းယႃႇပေလဵၼ်ႈၼႂ်းဝဵင်း၊ ၼႂ်းဝဵင်းၼႆႉ မၼ်းႁၼ်တီႈၶိုၼ်ႈယႂ်ႇမၼ်း။ ပေႃးၵႂႃႇတူၺ်းဝၢၼ်ႈၼွၵ်ႈမၼ်းၼႆ လုၵ်ႈဢွၼ်ႇၼႆႉ ၶၢတ်ႇၵၢၼ်ႁဵၼ်းတင်းၼမ် မိူင်းမၢၼ်ႈၼႆႉ ၶၢတ်ႇၵၢၼ်ႁဵၼ်း။ တႄႉယူႇၵျွင်းမုၼ်ၸဝ်ႈဢေႃႈ ပေႃးယူႇၵျွင်းမုၼ်ၸဝ်ႈၼႆႉ မၼ်းၼိုင်ႈၼႆႉ မၼ်းလႆႈသဵင်ႈငိုၼ်း တႃႇတေႁဵၼ်းလိၵ်ႈ၊ မၼ်းလႆႈသဵင်ႈၵႃႈပပ်ႉလိၵ်ႈပပ်ႉလၢႆး တႃႇတေႁဵၼ်းလိၵ်ႈ။ ၶဝ်ႈၽၵ်းၵေႃႈ ဢမ်ႇလႆႈသဵင်ႈ၊ ပေႃႈမႄႈ ၵူၼ်းတင်းၼမ် တၵႃႇတီႈၸမ်တီႈၵႆ ၵူၼ်းၸေႇတၼႃႇသတ်ႉထႃႇၶဝ် မႃးလူႇမႃးလွင်းဝႆႉၼႆႉ ၶိုၼ်းဢဝ်ၸိူင်ႉၼႆသေလႄႈ ၶိုၼ်းပူၵ်းပွင်လုၵ်ႈဢွၼ်ႇ ႁႂ်ႈလႆႈသွၼ်လိၵ်ႈသွၼ်လၢႆးၵႂႃႇ မွၵ်ႈၵႃႈၼၼ်ႉၵူၺ်း မိူင်းမၢၼ်ႈၼႆႉ။ ၵမ်းၼႆႉ မုၼ်ၸဝ်ႈမၢၼ်ႈၶမ်ႈၽွင်ႈၸိူဝ်းၼႆႉ မၼ်းလဵပ်ႈႁဵၼ်းဢၼ်ၼႆႉ မၼ်းဢမ်ႇၵႂႃႇထွမ်ႇဢဝ်သိုၵ်းမၢၼ်ႈဝႃႈ ပေႃးဝႃႈဢမ်ႇမီးသိုၵ်းမၢၼ်ႈၼႆ မိူင်းႁူမ်ႈတုမ်ႁဝ်းၼႆႉ တေတႅၵ်ႇငၢၵ်ႈၵႂႃႇဢေႃႈ။ ၸၢဝ်းၶိူဝ်းၸိူဝ်းၼႆႉ တေယွၼ်းဢွၵ်ႇၸႄႈမိူင်း ၽႄဢွၵ်ႇၸႄႈမိူင်းဢေႃႈၼႆ။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်သိုၵ်းမၢၼ်ႈ လၢင်ႉဢဝ် ဢဝ်မုၼ်ၸဝ်ႈထဝ်ႈမိူင်းမၢၼ်ႈ။ တူၺ်းၶႃႈ မုၼ်ၸဝ်ႈမိူင်းမၢၼ်ႈ ဢၼ်ၵမ်း ဢၼ်ၸိူင်ႉ ဢၼ်ၸိုဝ်ႈသဵင်ယႂ်ႇ ၸိုဝ်ႈသဵင်ယႂ်ႇၸိူဝ်းၼႆႉ မိူဝ်ႈလဵဝ်ၼႆႉ ပၼ်ႁႅင်းသိုၵ်းမၢၼ်ႈၶႃႈ။ ဢမ်ႇဝႃႈဝိရတူႇၼႆႉ ယူႇတီႈဝတ်ႉမႃးၸူဝ်းယဵင်ႇမၼ်း ဝဵင်းလိူဝ်ၼႆႉ ဝိရတူႇၼႆႉၵေႃႈ ပၼ်ႁႅင်းသိုၵ်းမၢၼ်ႈ ပၢႆပႃးတင်းၵွင်ႈဢႃႇၵႃႉႁႂ်ႈၵွၼ်ႇၼႃႇမၼ်းၼႃႇ။ ဢၼ်ၼႆႉၵေႃႈ ၵူၼ်းမိူင်းၼႆႉ မၼ်းၵေႃႈယင်းၵႂႃႇလူႇၵႂႃႇဝႆႈမၼ်းထႅင်ႈဢႃႈ။ မိူၼ်ၸိူင်ႉၼင်ႇ ဝိရတူႇၼႆႉ တႄႉတႄႉမၼ်းၼႆႉ ပိူၼ်ႈတႅၵ်ႈၵၼ်ၼႆႉ ပဵၼ်ပလႅတ်ႉတိၼ်ႇ ၶွင်ၽူႈၵေႃႇၵၢၼ်ႁၢႆႉလူင်ၵမ်ႇၽႃႇယဝ်ႉဢႃႈ။ ပိူၼ်ႈတႅၵ်ႈၵၼ်တင်းမၼ်းၼႆႉ မၼ်းၼၼ်ႉပဵၼ်ပလႅတ်ႉတိၼ်ႇႁႅင်ႇမျၢၼ်ႇမႃႇၼႆႉၼႃႇ ပိူၼ်ႈဝႃႈၼေႃႈ။ ၸင်ႇလႆႈဝႃႈ ဝိရတူႇၼႆႉ မၼ်းၵေႃႈႁႅင်းလႆႈ မၼ်းၵႂႃႇပၼ်ႁႅင်းသိုၵ်းမၢၼ်ႈၼႃႇၼႆႉ ယွၼ်ႉပိူဝ်ႈဝႃႈ မၼ်းလႆႈယူႇလီၵိၼ်လီမႃးၼၼ်ႉ ယွၼ်ႉပိူဝ်ႈၵူၼ်းၼႆႉ မၼ်းထုၵ်ႇလၢင်ႉဢွၵ်းဢေႃသေလႄႈ ဢွၼ်ၵၼ်မိူဝ်းလူႇမိူဝ်းဝႆႈမိူဝ်းတၢၼ်းမၼ်း။ ဝိရတူႇၼႆႉ ပဵၼ်သထေးလူင်ၵေႃႉၼိုင်ႈ ၼႂ်းသင်ၶႃႇမၢၼ်ႈ။ ၵူၼ်းဢၼ်ဢွၼ်ၼႄၵၢင်ၸႂ် သၢၼ်ၶတ်းတေႃႇမုသလိမ်ၼႆႉ ၼႂ်းမိူင်းမၢၼ်ႈၼႆႉ ပဵၼ်ဝိရတူႇ မိူဝ်ႈၵူႈပွၵ်ႈၼႆႉ။ မႃးသူးယဵင်ႇၼႆႉ မၼ်းၸိူင်ႉသင်ၶႃႇတႆးၵေႃႈ ယူႇၼမ်ၼႃႇ။ လဵၵ်းသဝ်ႁိူၼ်းၼႆႉ ၶဝ်ဝႃႈ တၢၼ်ႇၶျွင်းၼႆႉ ၶဝ်ဝႃႈၼေႃႈ။ မႃးဢဝ်ၵႅတ်ႉပဵၼ်ပွတ်းပဵၼ်ပွတ်း ႁႂ်ႈႁဵတ်းမၢၵ်ႇၵၢင်ႇၵွၼ်ႇ ၵႂႃႇယိုဝ်းႁူဝ်ၵလႃး မုသလိမ်ၶဝ်။ မႃးသူးယဵင်ႇၼႆႉႁဵတ်းဢႃႈ။ ဢၼ်ပဵၼ်ႁဝ်းပဵၼ်တႆးၵေႃႉၵၼ်ၼႆႉၵေႃႈ ၶဝ်ၵေႃႈယၢမ်ႈၵႂႃႇပိုတ်ႇမႃး။ မႃးသူးယဵင်ႇၼႆႉ ႁၢႆႉတႄႉတႄႉ မိူဝ်ႈယၢမ်းၼင်ႇၼၼ်ၵေႃႈ ႁဝ်းၶႃႈဝႃႈၼေႃႈ ႁူဝ်မိူဝ်ႈလဵဝ်တႄႉ မိူဝ်ႈယၢမ်းၼင်ႇၼၼ်ၼႆႉ မိူဝ်ႈႁဝ်းၶႃႈ မိူဝ်ႈပၢၼ်ႁဝ်းၶႃႈၵေႃႈလဵၵ်ႉ ႁဝ်းၶႃႈလႆႈယူႇတၢင်းၼၼ်ႉတႄႉ မၼ်းပဵၼ်ၸိူင်ႉၼၼ်ဝႆႉၶႃႈ။ ဢၼ်ပိူၼ်ႈလႆႈယူႇမႃးသူးယဵင်ႇၼႆႉ တေႁူႉၶႃႈ။ ၵူၺ်းၵႃႈ မၼ်းၶၢဝ်ႇၼႆႉ မၼ်းမီးၽၢႆႇလဵဝ်ၵၼ်ၼႃႇ။ ၽၢႆႇၶၢဝ်ႇၵလႃးၶဝ်ၼႆႉ မၼ်းပဵၼ်ၶၢဝ်ႇပဵၼ်တၢင်းၵၢၼ်ၶႃႈၼႃႇ။ ၵမ်းၼႆႉ ၶၢဝ်ႇသိုၵ်းမၢၼ်ႈၼႆႉ ပဵၼ်တၢင်းၵၢၼ် ဢွၵ်ႇမႃးၵူႈၶမ်ႈၵူႈၼႂ်။ မျၢၼ်ႇမႃႇတၢၼ်ႇၶဝ် မျၢၼ်ႇမႃႇတၢၼ်ႇၶဝ် မျၢၼ်ႇမႃႇတတိၼ်း ဝႃႈၸိူင်ႉၼၼ် မျၢၼ်ႇမႃႇလိၼ်း ဝႃႈၸိူင်ႉၼၼ်ၼႆႉ ဢွၵ်ႇမႃးၵူႈၶမ်ႈၵူႈၼႂ် ဝႃႈမုသလိမ်ၵႂႃႇႁဵတ်းၸိူင်ႉၼၼ် ၵႂႃႇႁဵတ်းၸိူင်ႉၼၼ်ၼႆ မုၼ်ၸဝ်ႈၵႂႃႇႁဵတ်းႁႂ်ႈမၼ်းလၢတ်ႈယဝ်ႉၶႃႈၼႃႇ။ ၵမ်းၼႆႉ ပဵၼ်မုၼ်ၸဝ်ႈတင်းမိူင်း ဢမ်ႇဝႃႈတေပဵၼ်ၼႂ်းမိူင်းတႆး ဢမ်ႇဝႃႈတေပဵၼ်ၼႂ်းမိူင်းလႂ်ၵေႃႈယဝ်ႉ ၵမ်းၼႆႉ ဢွၼ်ၵၼ်ၸင်းမုသလိမ်ပႅတ်ႈတင်းမိူင်းဢႃႈ ၵမ်းၼႆႉ။ ယွၼ်ႉပိူဝ်ႈမၼ်းၵႂႃႇထွမ်ႇၶၢဝ်ႇၽၢႆႇသိုၵ်းမၢၼ်ႈၼႆႉၼႃႇ မုသလိမ်ၶဝ်သမ်ႉမီးၼႃႇ ၶၢဝ်ႇၶဝ် ဢၼ်လၢတ်ႈ တႃႇတေလၢတ်ႈလွင်ႈတႄႉမၼ်းမီးၶႃႈၼႃႇ။ ဢၼ်ၼၼ်ႉဝႃႈ ဢၼ်ၼၼ်ႉပဵၼ်ပၼ်ႁႃယႂ်ႇမႃး ပဵၼ်ပၼ်ႁႃယႂ်ႇမႃး ယွၼ်ႉပိူဝ်ႈသင်လႃႇၼႆ ထုၵ်ႇလၢင်ႉဢဝ်ဢွၵ်ႇ။ ပေႃးႁဝ်းၶႃႈႁၼ်မိူင်းပိူၼ်ႈၼႆ သင်ၶႃႇမိူင်းပိူၼ်ႈၼႆ ပိူၼ်ႈပူၵ်းပွင်ၵၼ်လႆႈလီၼႃႇ။ မိူၼ်ၸိူင်ႉသင်ၶႃႇမိူင်းထႆးၵေႃႈ ပိူၼ်ႈမီးၶၼသူင်ဝႃႈ ၶၼၼၼ်ႉၼႆဝႃႈ မီးၶႃႈလူးၼေႃႈ။ ပိူၼ်ႈပူၵ်းပွင်ၵၼ်လီ မိူၼ်ၸိူင်ႉမိူင်းထႆးၼႆ လႆႈယူႇလီၵိၼ်လီ လႆႈႁဵၼ်းလီ သင်ၶႃႇမိူင်းထႆး။ သင်ၶႃႇမိူင်းမၢၼ်ႈၼႆႉ ၵိၼ်တုၵ်ႉၵိၼ်ယၢၵ်ႈ ၵႂႃႇတူၺ်းတီႈၵျွင်းၵေႃႇမူးၶွင်မိူင်းမၢၼ်ႈၼႆႉ ၵျွၵ်ႉတႃႈတၢၼ်းဝႃႈသင်ဝႃႈၸိူင်ႉၼႆ ၵၢင်ၼႂ်မႃးၼႆႉ ၺႃးထူဝ်ႇတူမ်ႈၵူႈၼႂ် ၵူႈၼႂ် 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 ၺႃးငပိယေႇ ၼမ်ႉၽိတ်းၼမ်ႉ ၼမ်ႉၽိတ်း ငပိယေႇၼႆႉ ၼမ်ႉ ပႃသႂ်ႇၼမ်ႉၼႃႇ ပႃမဵၼ်တူႇမဵၼ်ၼဝ်ႈၼႃႇ ငပိၼႃႇ မႃးသႂ်ႇမၢၵ်ႇၽိတ်ႉဢေႃႈ။ ၺႃးမၢၵ်ႇ ၺႃးပီႈယႄႇၽၵ်းၼွၵ်ႇႁေ ယဝ်ႉၼၼ်ႉ ၵူၼ်းၼႆႉ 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 ယဝ်ႉၵေႃႈ ထူဝ်ႇဢၼ်လမ်လမ်ၼၼ်ႉ ၼၼ်ႉၵေႃႈ ၺႃးၵူၼ်းၼႆႉ ၶဝ်ႈၼႆႉ ၺႃးၶဝ်ႈယၢႆႈၶႃႈ ဢမ်ႇၵိၼ်လႆႈၼမ်ၶႃႈ။ ၵူၼ်းဢၼ်ပီႈလုၵ်ႈၶုၼ်လၢၼ်ၶႃႈၼၼ်ႉ မီးၶႃႈ။ ယွၼ်ႉပိူဝ်ႈသင်ၼႆ ၶဝ်ႈၼႆႉ မၼ်းၺႃးၶဝ်ႈယၢႆႈၶႃႈၼႃႇ။ ၽၵ်းသမ်ႉၺႃးၽၵ်း ထူဝ်ႇတူမ်ႈ ၽွင်ဝၢၼ်ၼႆႉ ဢမ်ႇၺႃးၶႃႈ။ ထူဝ်ႇတူမ်ႈ တူမ်ႈမဵဝ်းလဵဝ်ၵူၺ်း။ မၢၵ်ႇၽိတ်ႉၵေႃႈ မီးၵိူဝ် တေႃႈတေမီးၵိူဝ်ၵူၺ်း။ ထူဝ်ႇတူမ်ႈၼႆႉ ၶဝ်ႈယၢႆႈဢေႃႈ ဢၼ်မၢၼ်ႈၶဝ်လဵင်ႉ ပေႃးဢမ်ႇႁဵတ်းၼမ်လဵင်ႉၵၼ်လႆႈၶႃႈ ၵူၼ်းတင်းၼမ်။ သင်ႇၶႃႇၼႂ်းမိူင်းတႆးၼႆႉ မႃးယူႇတီႈၵျွင်းၵေႃႇမူးၼႆႉ ၼမ်တႄႉတႄႉၶႃႈ။ ယွၼ်ႉပိူဝ်ႈသင်လႃႇ တီႈၼႆႈၼႆႉ ၶဝ်သွၼ်ထိုင်ပႅတ်ႇတၢၼ်း ယဝ်ႉၵေႃႈ ၸီးၵၢၼ်းပၵ်းပိူင်မၼ်းၵေႃႈ ၶႅမ်ႉၼႃႇ။ ယဝ်ႉၵေႃႈ ပေႃးဝႃႈယဝ်ႉတီႈၼႆႈ ပႅတ်ႇတၢၼ်းၼႆႉ ႁဝ်းၶႃႈမႃးတူၺ်း မုၼ်ၸဝ်ႈၶဝ်ၼႆႉ ၶဝ် ၽၢႆႇမိူင်းမၢၼ်ႈၶဝ်ၼႆႉ ၶဝ်ၵေႃႈလၵ်းလႅမ် ၶဝ်လႆႈသွၼ်သွင်မဵဝ်း။ ပေႃးဝႃႈမၼ်းယူႇၼႂ်းမုၼ်ၸဝ်ႈၵႂႃႇ မၼ်းၵေႃႈႁဵၼ်းၵႂႃႇၽၢႆႇမုၼ်ၸဝ်ႈ။ ၵူၺ်းၵႃႈဝႃႈ ဝၼ်းၼိုင်ႈမႃး မၼ်းတိုၵ်ႉတေထၢၵ်ႈဢိူဝ်ႈၼႆ ၵေႃႇမူးၼႆႉ ႁဵၼ်းသွင်မဵဝ်း။ မဵဝ်းၼိုင်ႈၼႆႉ ႁဵၼ်းၽၢႆႇမုၼ်ၸဝ်ႈ၊ မဵဝ်းသွင်ၼႆႉ ႁဵၼ်းၽၢႆႇၵူၼ်းႁိူၼ်းၶႃႈ။ ပေႃးဝႃႈမၼ်းထၢၵ်ႈလူင်းၵျွင်းမႃး ႁႂ်ႈမၼ်းၸႂ်ႉလႆႈတိုဝ်းလႆႈ။ မိူဝ်ႈၶၢဝ်းယၢမ်းတီႈမၼ်းလႆႈႁဵၼ်းၼၼ်ႉ မၼ်းလႆႈသဵင်ႈငိုၼ်းၶႃႈ။ ၶဝ်ႈၵေႃႈဢမ်ႇလႆႈသဵင်ႈ ငိုၼ်းၵေႃႈဢမ်ႇလႆႈသဵင်ႈ။ မၼ်းၵေႃႈတေႃႈတေသဵင်ႈၵႃႈသပျႃး ယႃႈထုၵ်ႉၶဵဝ်မၼ်း မွၵ်ႈၵႃႈၼၼ်ႉၵူၺ်း။ ပိူၼ်ႈၼႆႉ မၢၼ်ႈၶဝ်ၼႆႉ မုၼ်ၸဝ်ႈမၢၼ်ႈၶဝ်ၼႆႉၵေႃႈ လႆႈဝႃႈလႅတ်းမဵဝ်းဢႃႈ။ လိၵ်ႈမုၼ်ၸဝ်ႈၼႆႉ ၶဝ်ဢမ်ႇပေႃးဝႆႉၵႃႈၶၼ်တႄႉတႄႉၶႃႈ မုၼ်ၸဝ်ႈမၢၼ်ႈၶဝ်။ ပေႃးထိုင်ၶိင်ႇတွပ်ႇမၼ်းၵေႃႈ ၶဝ်ၵေႃႈၵႂႃႇတွပ်ႇႁႄ။ မႃးၵႅၵ်ႉမႃးဢၢၼ်ႇတၼ်းတၼ်းၼႆႉ ၶဝ်တွပ်ႇ ၶဝ်ဢမ်ႇဢဝ်ပိူင်တၢႆသေ ႁဵၼ်းတင်းပီတင်းပီ မိူၼ်ၸိူင်ႉမုၼ်ၸဝ်ႈတႆးႁဝ်းၶႃႈ။ မုၼ်ၸဝ်ႈမၢၼ်ႈၼႆႉ ၶဝ်လၵ်းလႅမ်တႄႉတႄႉ ၶဝ်ၶႃႈမႃးတူၺ်း ၶဝ်ဢဝ်တိုဝ်ႉတၢင်းၶၢဝ်းယၢမ်းႁူင်း ၼႂ်းၵျွင်းၼၼ်ႉ ဢဝ်ႁဵတ်းပဵၼ်ႁူင်းႁဵၼ်း။ ပေႃးဢဝ်ၼႂ်းၵျွင်းၼၼ်ႉ ႁဵတ်းပဵၼ်ႁူင်းႁဵၼ်းၼႆၵေႃႈ ငိုၼ်းၶဝ်ၵေႃႈသၢၵ်ႈသႃႇ ဢဝ်ငိုၼ်းၵူၼ်းၼၼ်ႉၼႃႇ မႃးလူႇမႃးဝႆႈမႃးလွင်းၼၼ်ႉ မႃးၸွႆႈထႅမ်လုၵ်ႈဢွၼ်ႇၵျွင်းၶဝ်။ ၵူၼ်းႁိူၼ်းၵေႃႈမႃးႁဵၼ်းတီႈၼၼ်ႈၼႃႇ၊ ၼၢႆးၶၢဝ်ၵေႃႈမႃးႁဵၼ်းတီႈၼၼ်ႈၼႃႇ၊ ၸဝ်ႈသၢင်ႇဢွၼ်ႇ မုၼ်ၸၢင်းဢွၼ်ႇၵေႃႈမႃးႁဵၼ်းၼႂ်းၼၼ်ႈၼႃႇ၊ လိူမ်ႈမီးၵႃႈၸႂ်ႉၸၢႆႇ။ ဢၼ်ၼၼ်ႉ ၼမ်ႉၵတ်ႉၶွင်မၢၼ်ႈၶဝ်ႁဵတ်းဢႃႈ။ ၶဝ်ႁဵၼ်းၸွမ်းၵၼ်သွင်ဢၼ် ႁဵၼ်းၶူပ်ႉၶူႈၵၼ်ၼႃႇ ၵမ်းလဵဝ်ဢႃႈ။ ၽၢႆႇမုၼ်ၸဝ်ႈၼႆႉ ၶဝ်ဢမ်ႇပေႃးဝႆႉၼမ်ႉၼၵ်းၵႃႈႁိုဝ်။ ယွၼ်ႉပိူဝ်ႈၶဝ်ႁူႉဝႃႈ ၶဝ်တေဢမ်ႇႁဵတ်းၽြႃးၼႆ ၶဝ်တိုၼ်းႁူႉဝႆႉယဝ်ႉဢႃႈ။ ၵမ်းၼႆႉ လိၵ်ႈပႃႇလိၼႆႉ ႁႂ်ႈပိူၼ်ႈၸႂ်ႉၼႂ်းၵမ်ႇၽႃႇလူင်ၼႆႉ ဢမ်ႇၸၢင်ႈၵႂႃႇၸႂ်ႉတေႃႇထမ်ႇမတႃႇမိူင်းလႂ်ၼႆ မၢၼ်ႈၶဝ်ၼႆႉ ၶဝ်ႁူႉဢွၼ်တၢင်းဢႃႈ။ မုၼ်ၸဝ်ႈတႆးႁဝ်း ပႆႇႁူႉၶႃႈ။ မိူဝ်ႈၵူႈပွၵ်ႈၵႂႃႇ ႁဝ်းၶႃႈဝႃႈ ဢမ်ႇႁူႉ၊ မိူဝ်ႈလဵဝ်တႄႉ တေႁူႉဢႃႈ။ မိူဝ်ႈၵူႈပွၵ်ႈ မုၼ်ၸဝ်ႈတႆးႁဝ်း ဢမ်ႇႁူႉၶႃႈ။ မုၼ်ၸဝ်ႈတႆးႁဝ်း သွၼ်တႆးဝႃႈႁိုဝ်လႃႇၼႆ ပေႃးႁဝ်းယဝ်ႉၸၼ်ႉမူႇလႃႉၼိုင်ႈၸၼ်ႉၼႆ တၢၼ်ႇမၢၼ်ႈၶဝ် တၢၼ်ႇလုၵ်ႈဢွၼ်ႇၵျွင်းမၢၼ်ႈၶဝ် သွင်တၢၼ်းဢိူဝ်ႈၼႆ ဢၼ်ၼၼ်ႉ သွၼ်မၼ်းၵၼ်မႃး။ ၵမ်းၼႆႉ ပေႃးႁဝ်းယဝ်ႉ ပထမ ၸၼ်ႉပထမၼႆႉ ႁဝ်းတၢၼ်ႇလုၵ်ႈဢွၼ်ႇၵျွင်းမၢၼ်ႈ သီႇတၢၼ်းဢိူဝ်ႈၼႆ၊ ႁဝ်းၼိုင်ႈၸၼ်ႉၼႆႉ တၢၼ်ႇမၢၼ်ႈ တၢၼ်ႇလုၵ်ႈဢွၼ်ႇၵျွင်း လုၵ်ႈဢွၼ်ႇႁူင်းႁဵၼ်းၶဝ် သွင်ၸၼ်ႉၼႆၶႃႈဝႃႈ သွၼ်ၵၼ်မႃး။ ႁႂ်ႈမုၼ်ၸဝ်ႈပေႃးႁူႉဝႃႈ ဢိူဝ်ႈ ႁဝ်းၼႆႉ ၵုင်ႇသိၵ်ႉၶႃႇမၼ်းယႂ်ႇ ၸၼ်ႉလိၵ်ႈႁဝ်းၼိုင်ႈၸၼ်ႉၼႆႉ တၢၼ်ႇၶဝ်သွင်ၸၼ်ႉဢိူဝ်ႈၼႆ ႁႂ်ႈႁဝ်းၽုမ်ႇၸႂ်လီၸႂ်ၼႂ်းတူဝ်ႁဝ်း။ ၵူၺ်းၵႃႈႁဝ်း မၼ်းသွၼ်ႁဝ်းဝႃႈ ပေႃးဝႃႈဝၼ်းၼိုင်ႈမႃး ၸဝ်ႈႁဝ်းထၢၵ်ႈလူင်းၵျွင်းၵႂႃႇၼၼ်ႉ သလႃႇသလီလေႃးပၢမ်ဝႃႈၼႆသေလႄႈ ၶၢၼ်ပုၵ်ႈမၼ်းၼႆၼႆႉ ၵႂႃႇႁေႃးၼႆၽႂ် ၽႂ်ဢမ်ႇထွမ်ႇ ၽႂ်ဢမ်ႇပွင်ႇၵႂၢမ်းမၢႆမၼ်း။ ၼႃႇယေႇပလမ်ႇယုတ်ႉတေၼႆႉ ဢမ်ႇၸၢင်ႈၵႂႃႇလၢတ်ႈၼႄၽႂ်ၶႃႈ ၼႂ်းၵမ်ႇၽႃႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ မုၼ်ၸဝ်ႈမၢၼ်ႈၶဝ်ၼႆႉ ၶဝ်ႁူႉဢႃႈ ၶဝ်ထိုင်လႆႈဝႃႈ ဢဝ်တၢၼ်းၵျွင်းၼႆႉပဵၼ်ယႂ်ႇ။ မၼ်းႁဵတ်းၸဝ်ႈသၢင်ႇဢွၼ်ႇၼႆႉ ပေႃးဢႃႇယုမၼ်း 18 19 တင်ႈတႄႇ မၼ်းတေၸႃႉၶဝ်ႈၵႂႃႇၼႆႉ ဢႃႇယု 7 8 ၶူပ်ႇ၊ ဢႃႇယု 18 19 မၼ်းယဝ်ႉၸၼ်ႉၸဵတ်းၸၼ်ႉပႅတ်ႇယဝ်ႉၼႃႇ။ ပေႃးမၼ်းထၢၵ်ႈလူင်းၵျွင်းၵေႃႈ မၼ်းမီးၸၼ်ႉလိၵ်ႈၸၼ်ႉလၢႆးဢႃႈ။ ၵမ်းၼႆႉ သင်ႇၶႃႇတႆးႁဝ်းသမ်ႉ ၵႂႃႇပိတၵၢတ်ႈပၢင်လူင် ၵႂႃႇပုပ်ႉပယူင်ႇၼႆႉ မိူဝ်ႈယၢမ်းၼင်ႇၼၼ်ၵေႃႈ ႁဝ်းဝႃႈ မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈ ႁဝ်းၶႃႈဝႃႈ ဢမ်ႇၸႂ်ႈဝႃႈ မိူဝ်ႈလဵဝ်ၶႃႈၼႃႇ၊ ၵမ်းသင်ႇၶႃႇၶဝ်ၸဝ်ႈတေၽိတ်းၸႂ်။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ သွၼ်ပႃႇလိမဵဝ်းလဵဝ်ၵူၺ်း ဢၼ်ၸဝ်ႈသၢင်ႇဢၼ်လႅတ်း ဢၼ်လႅတ်းၼႆႉ ဢမ်ႇၽၢၼ်ႇလွႆၵေႃႇၼၼ်ႉ ဢမ်ႇမီးဢႃႈ။ ဢၼ်ပိင်ႇၺႃႇမၼ်းလႅတ်း ၼမ်ႉၵတ်ႉမၼ်းလႅတ်း ဢွၵ်းဢေႃမၼ်းလႅတ်း ဢၼ်ဢမ်ႇယၢမ်ႈယူႇ ဢၼ်ဢမ်ႇယၢမ်ႈယူႇ ပိတၵၢတ်ႈပၢင်လူင်ႁဝ်းၶႃႈၼႆႉ ဢမ်ႇမီးၶႃႈ။ ၵူၺ်းၵႃႈဝႃႈ ၵူႈဝၼ်းၼႆႉ ႁဝ်းၶႃႈမႃးတူၺ်း ထၢၵ်ႈမႃးၸိူင်ႉၼႆၼႆႉ မၼ်းၸၢင်ႈၵႂႃႇၸႂ်ႉမိူင်းလႂ်ၼႆၼႃႇ မၼ်းႁဵတ်းႁႂ်ႈၼေႃႇတႅၼ်းၶိူဝ်းတႆးႁဝ်းၶႃႈၼႆႉ သုမ်းၶၢဝ်းယၢမ်းမၼ်းၼမ်တႄႉတႄႉ။ သင်ဝႃႈတႆးႁဝ်းမေႃဢဝ်တိုဝ်ႉတၢင်း မိူဝ်ႈၶၢဝ်းယၢမ်းၼင်ႇၼၼ်ၼႆႉ ႁဝ်းပဵၼ်ၵျွင်းမုၼ်ၸဝ်ႈ ႁဝ်းႁူႉဝႃႈ တႆးႁဝ်းၼႆႉ မၢၼ်ႈပၼ်တင်ႈႁူင်းႁဵၼ်း မၢၼ်ႈပၼ်တင်ႈႁူင်းႁဵၼ်းတႆးၼႆႉ ႁဝ်းႁူႉဝႃႈ ဢဝ်ၶၢဝ်းယၢမ်းၼၼ်ႉမႃးႁဵၼ်းၼႂ်းၵျွင်းၼႆႉ သွၼ်ၽၢႆႇၵူၼ်းႁိူၼ်း။ သင်ဝႃႈတႆးႁဝ်းလႅတ်းမိူဝ်ႈယၢမ်းၼင်ႇၼၼ်ၼႆႉ မိူဝ်ႈလဵဝ်ၼႆႉ ႁဝ်းလႆႈၼေႃႇတႅၼ်းၶိူဝ်းႁဝ်းၶႃႈ ၵတ်းၵႅတ်ႇတင်းၼမ်။ ဢၼ်ၵေႃႈ မိူဝ်ႈလဵဝ်ၼႆႉ ၵူၼ်းပိင်ႇၺႃႇၺၢၼ်ႇယႂ်ႇလၢႆလၢႆၼႆႉ ဢၼ်ယဝ်ႉၸၼ်ႉ ၸတုထဝႃႇ ပဵၼ်သမႃႇဝႃႇ ဢငီႇဢလၢတ်ႈ ဢၵီႇဝႃႇ ၸိူဝ်းၼႆႉ ၵူၼ်းၺၢၼ်ႇလႅတ်းလၢႆလၢႆ ဝႃႈၺၢၼ်ႇလႅတ်းတႄႉတႄႉ မၼ်းလႆႈ လိၵ်ႈမုၼ်ၸဝ်ႈၼႆႉ မၼ်းယၢပ်ႇၼႃႇ။ ပိူဝ်ႈၵႂႃႇတႅၵ်ႈၵၼ်တင်းလိၵ်ႈၵူၼ်းႁိူၼ်းၼႆႉ မၼ်းၵႂႃႇၵၼ်ၼမ်တႄႉတႄႉ။ လိၵ်ႈမုၼ်ၸဝ်ႈၼႆႉ ယၢပ်ႇတႄႉတႄႉၶႃႈ။ ပဵၼ်ပႃႇလိတင်းပပ်ႉတင်းပပ်ႉၶႃႈၼႃႇ။ ၽၢႆႇ မိူၼ်ၸိူင်ႉဝိၼႄးဝႃႇၸိူဝ်းၼႆႉ သၢင်းၵျူဝ်ႇဝႃႇၸိူဝ်းၼႆႉ မၼ်းပဵၼ်ၽၢႆႇပႃႇလိလၢႆလၢႆၶႃႈၼႃႇ။ မၼ်းယၢပ်ႇတႄႉတႄႉၶႃႈ။ ၵွႆးႁဝ်းၵႅၵ်ႈလပ်းႁူလပ်းတႃ ၵႅၵ်ႈယဝ်ႉ ပႃႇလိမၼ်း ၵႃႈႁဝ်းတေလႆႈၶိုၼ်းမႃးပိၼ်ႇ ႁဝ်းတေလႆႈၶိုၼ်းမႃးပိၼ်ႇ ၵႂၢမ်းမၢႆမၼ်းထႅင်ႈ ၶဝ်ႁွင်ႉဝႃႈ ဢၼၢၵ်ႈမၼ်းၼႆၼေႃႈ။ ၶဝ်တေလႆႈၶိုၼ်းမႃးၵႅၵ်ႈဢၼ်ၼၼ်ႉထႅင်ႈတၢင်ႇ ၶေႃးလိၵ်ႈပႃႇလိၵႂႃႇယဝ်ႉ ၵမ်းၼႆႉ မၼ်းတေၶိုၼ်းမႃးၵႅၵ်ႈၶိုၼ်း ဢၼၢၵ်ႈမၼ်းၼႆ ၶဝ်ႁွင်ႉၼေႃႈ ၵႂၢမ်းပႃႇလိၶဝ် ဢၼၢၵ်ႈမၼ်းၼႆႉ ၶိုၼ်းမႃးၵႅၵ်ႈၽၢႆႇၵႂၢမ်းမၢႆမၼ်းၵႂႃႇ။ ဢၼ်ၼႆႉ ႁဝ်းသုမ်းၶၢဝ်းယၢမ်းမၼ်းၵႂႃႇၼႆ ၸင်ႇလႆႈဝႃႈ ႁဝ်းၶႃႈမႃးတူၺ်းၼႆႉၼႆႉ သင်ၶတႆးႁဝ်းၶႃႈၼႆႉ ၸၼ်ႉယႂ်ႇၸၼ်ႉလူင်ၼႆႉ ၼမ်တႄႉတႄႉၶႃႈ။ ပေႃးဝႃႈမၼ်းလႆႈၵႂႃႇႁဵၼ်းၼွၵ်ႈမိူင်း ဢမ်ႇမေႃဢင်းၵိတ်ႉ ဢမ်ႇမေႃလိၵ်ႈထႆး ထၢၵ်ႈလူင်းၵျွင်းမႃးၵေႃႈ ပဵၼ်ပၼ်းတၵႃႇၵူၺ်း ပဵၼ်ၸရေးႁေႃးလိၵ်ႈလူင်ၵူၺ်း ၼၼ်ႉၵူၺ်း ၼၼ်ႉၵူၺ်း ၵမ်ႈၼမ်။ ၸင်ႇလႆႈဝႃႈ ဢၼ်ၼႆႉႁဵတ်းႁႂ်ႈႁဝ်းလီလႆႈတႅၵ်ႈၵၼ် မိူဝ်ႈယၢမ်းၼင်ႇၼၼ်ၼႆႉ ႁဝ်းၶႃႈဝႃႈ ဢၼ်ၼႆႉတီႈမၢၼ်ႈၶဝ်ဝၢင်းၽႅၼ်ၵၼ် ႁဝ်းၶႃႈဝႃႈၼေႃႈ မၢၼ်ႈၶဝ်ဝၢင်းၽႅၼ်ဝႆႉ မၼ်းပဵၼ်ၸိူင်ႉၼႆ။ ႁဝ်းၶႃႈ လႆႈႁၼ်သင်ၶတႆးႁဝ်းၼႆႉ ဢၼ်မီးၼမ်ႉၵတ်ႉတၢင်းၶႅၼ်ႇၼႆႉ ထိုင်ၸၼ်ႉ ဢငီႇဢလႃႉဢၵီႇၼႆႉ ၼမ်ဢႃႈ ၼမ်တႄႉတႄႉ။ ဝႆႉၵႃႈ ပေႃးထၢၵ်ႈလူင်းၵျွင်းမႃးၼႆႉ မၼ်းလိူဝ်သေႁဵတ်းပၼ်းတၵႃႇ မၼ်းၸင်ႇၵႂႃႇႁဵတ်းသင်ၶႃႈ။ လိၵ်ႈဢၼ်ၼႆႉ ပိူၼ်ႈၸႂ်ႉၵၼ်ၼႂ်းၵမ်ႇၽႃႇ ပိူၼ်ႈၸႂ်ႉ မိူၼ်ၸိူင်ႉမိူင်းဢၼ်မိူင်းၵိူတ်ႇလူင်ၽြႃးပဵၼ်ၸဝ်ႈၼႆႉ သီႇရိလင်ႇၵႃႇၼႆႉယဝ်ႉၼႆႉၼေႃႈ။ မိူဝ်ႈလဵဝ်ၼႆႉ ၼမ်ႉမၼ်းတႃႇတေသႂ်ႇလူတ်ႉၶဝ် ပေႃးဢမ်ႇမီးဢႃႈ၊ ၶဝ်ႈတႃႇတေၵိၼ်ၵေႃႈ ယၢပ်ႇဢႃႈ ၶဝ်ၵေႃႈၼႆ။ တႄႉတႄႉၼႆႉ ၶဝ်ၼႆႉပဵၼ်မိူင်းထွတ်ႈမိူင်းမျၢတ်ႈဢႃႈ၊ မိူင်းဢၼ်ယုမ်ႇယမ် ပုတ်ႉထၶမ်းၽြႃးပဵၼ်ၸဝ်ႈ တႄႉတႄႉဝႃႈ သီႇရိလင်ႇၵႃႇ။ ႁဵတ်းသင်လႄႈ မၼ်းမိူဝ်ႈလဵဝ်ၼႆႉ တူၵ်းယၢၵ်ႈတူၵ်းၽၢၼ်တူၵ်းၵိၼ်းတႄႉတႄႉလႃႈ။ ယွၼ်ႉပိူဝ်ႈဢွၵ်းဢေႃထုၵ်ႇလၢင်ႉလူၺ်ႈ ၽၢႆႇတၢင်းၼႆႉ ပႅတ်ႈၼမ်ပႅတ်ႈဢႃႈ။ သင်လႄႈဝႃႈ ဢမ်ႇပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇ။ ၵဝ်မေႃပိင်ႇၺႃႇမႃး ၵဝ်တေႁႂ်ႈပူၵ်းပွင်ၼႃႈဝၢၼ်ႈတႃႈသူၼ်ၵဝ်၊ ၵဝ်မေႃပိင်ႇၺႃႇမႃး တေပူၵ်းပွင်ၼႃႈႁိူၼ်းတႃယေးၵဝ်ၼႆ မၼ်းတၼ်းဝူၼ်ႉဢႃႈ။ မၼ်းဝူၼ်ႉဝႃႈ လူႇၼမ်လႆႈၼမ် ႁဵတ်းလီလႆႈလီ လူႇၼမ်လႆႈၼမ်ၼႆ မၼ်းၵႂႃႇတၼ်းဝူၼ်ႉဢၼ်ၼႆႉၵူၺ်း။ ၸင်ႇလႆႈဝႃႈ သီႇရိလင်ႇၵႃႇ ပေႃးတေလူမ်ႉၸူမ်မိူဝ်ႈလဵဝ်။ ဢၸူဝ်းယႃႉမၼ်းတေႁူႉဝႃႈ မၼ်း ပေႃးၵဝ်ႁဵတ်းလၢႆးၼႆႉၼႆ မိူင်းၵဝ်ၼႆႉ တေလႅဝ်ဝၼ်းမိူဝ်းၼႃႈမၼ်းၼႆ ဢၸူဝ်းယႃႉမၼ်းႁူႉ ၵူၺ်းၵႃႈ မၼ်းဢမ်ႇႁၼ်သုၼ်ႇတူဝ်ၼႃႇ။ ပေႃးမၼ်းတေလၢတ်ႈလွင်ႈတႄႉမၼ်းၼႆ ၵမ်းၼႆႉ ၵူၼ်းမိူင်းၼႆႉ တေပွင်ႇၸႂ်မႃး တေလုၵ်ႉတေႃႇတၢၼ်ႈမၼ်းၼႃႇ တေႃႇသူႈမၼ်းၶိုၼ်းၼႃႇ။ မၼ်းၵေႃႈဢမ်ႇလၢတ်ႈ မၼ်းပေႃးပွႆႇလပ်းႁူဝ်လပ်းတႃ မိူၼ်ၸိူင်ႉၸဝ်ႈၾႃႉႁဵတ်းတင်းႁဝ်း ႁဵတ်းတင်းတႆးၼႆႉ။ ႁဵတ်းၸိူင်ႉႁိုဝ်ၶႃႈဝႃႈ ၸဝ်ႈၾႃႉႁဵတ်းတင်းတႆးလႃႇၼႆ သွၼ်လိၵ်ႈတႆး ၽႂ်ပဵၼ်ၶူးသွၼ် ၽႂ်ပဵၼ်မေႃသွၼ်။ ပေႃးဝႃႈၵႂႃႇသွၼ်မၼ်းၵူၼ်းဝၢၼ်ႈၼႆႉ ၵူဝ်မၼ်းမေႃတွပ်ႇမေႃထဵင် ၵူဝ်ဢမ်ႇထွမ်ႇၵႂၢမ်းၸဝ်ႈၾႃႉၸိူဝ်းၼႆႉ တေဢမ်ႇဢုပ်ႉပိူင်ႇၽွင်းငမ်းၵၼ်လႆႈလႄႈ ဢမ်ႇပၼ်သွၼ်လိၵ်ႈသွၼ်လၢႆး။ ထိုင်ၶၢဝ်းၼႃႈမႃးၵေႃႈ ၶေႉၶဵင်ႇၵၼ်သွမ်ႈၼႃးလႄႈၼႆ တူဝ်ၶႃႈယင်းယၢမ်ႈၺႃးမႃး။ ယၢမ်ႈႁၼ်ၵေႃႈ ဢမ်ႇယၢမ်ႈထူပ်း ယၢမ်ႈႁၼ် ၵူၺ်းၵႃႈဢမ်ႇယၢမ်ႈသွမ်ႈၵေႃႈ ဝဵင်းလၢႆးၶႃႈၼႆႉ။ မိူဝ်ႈယၢမ်းၼင်ႇၼၼ်ၼႆႉ သွမ်ႈၼႃးၼႆႉၼႆႉ တွင်းဢဝ်မိူဝ်ႈပၢၼ်ၸဝ်ႈၾႃႉ ၶေႉၶဵင်ႇၵၼ်သွမ်ႈၼႃးၼႆႉ ဢၼ်ပဵၼ်ၸဝ်ႈၼႃးလႆႈယုမ်ႉပႆႇဢဝ်ဢႃႈ။ ပိူၼ်ႈၵႂႃႇသွမ်ႈပၼ်ၼႃးမၼ်းလၢႆလၢႆၵၼ်ၼႃႇ။ ပေႃးၽႂ်သွမ်ႈဝႆႉလႆႈထီႉၼိုင်ႈ ထႅဝ်မၼ်းသိုဝ်ႈလီ ထႅဝ်မၼ်းပဵင်းလီ ယဝ်ႉဢွၼ်တၢင်း လႆႈထီႉၼိုင်ႈ လႆႈသူး။ ၵႂႃႇသွမ်ႈၵၼ်သွမ်ႈၼႃးၶႃႈဝႃႈ သွမ်ႈၵၼ်ႁႄႉၼႃးဝႃႈ ၶေႉၶဵင်ႇၵၼ်ႁႄႉၼႃး ၶေႉၶဵင်ႇၵၼ်သွမ်ႈၼႃး။ ၼႃးၼိုင်ႈလွၵ်းၼႆႉ ၵႂၢႆးလၢႆလၢႆ လႅၼ်ႈၵေႃႈလႅၼ်ႈမႃး လႅၼ်ႈၵေႃႈလႅၼ်ႈမႃး လႅၼ်ႈႁႂ်ႈၸဵဝ်းယဝ်ႉ ၶေႉၶဵင်ႇၵၼ်ၼႃႇ ၸဝ်ႈၼႃးတေယုမ်ႉပႆႇဢႃႈ။ လၢႆးၶႃႈမီးၶႃႈ မိူဝ်ႈယၢမ်းၼင်ႇၼၼ် ၶေႉၶဵင်ႇၵၼ်သွမ်ႈၼႃးၶႃႈ။ ၵူၺ်းၵႃႈဝႃႈ ၶေႉၶဵင်ႇလိၵ်ႈလၢႆးၵၼ်ၼႆၼႆႉ ၸဝ်ႈၾႃႉလၢႆးၶႃႈ ႁဵတ်းပၼ်ႁူင်းႁဵၼ်းတႆးလၢႆလၢႆဢၼ် မီးၵျွင်းမုၼ်ၸဝ်ႈဝႆႉ ႁူင်းႁဵၼ်းမီးၶႃႈ။ ၸဝ်ႈၾႃႉႁဝ်း မိူင်းတႆးႁဝ်းၶႃႈ ၵူႈဝဵင်းဝဵင်းၼႆႉ ႁဵတ်းပၼ်ၵျွင်း ႁဵတ်းပၼ်ႁူင်းႁဵၼ်း မီးလၢႆတီႈ မီးႁူင်းႁဵၼ်း မီးဢၼ်ၶႃႈ။ မီးၵျွင်းမုၼ်ၸဝ်ႈ။ ၵမ်းၼႆႉ ၸဝ်ႈၾႃႉတႆး ႁၢင်ႈႁႅၼ်းတပ်ႉသိုၵ်းဝႆႉ ပၼ်တွၼ်ႈတႃႇတႆး တႃႇတေၵႅတ်ႇၶႄဝႃႈ ပေႃးဝႃႈ ၽူႈဢၢႆႈၵူၼ်းမိူင်းၵူၼ်းလိူင်ႇ တႃႇတေမႃးယိုတ်းဝၢၼ်ႈယိုတ်းမိူင်းႁဝ်းၼၼ်ႉ ႁဝ်းတေဢဝ်တပ်ႉသိုၵ်းဢၼ်လႂ်ၵႅတ်ႇၶႄၼႆ။ ဢၼ်ဝူၼ်ႉလႆႈတၢင်းပိူၼ်ႈၼႆႉ ပဵၼ်မႁႃႇတေႇဝီႇ ၼၢင်းႁိူၼ်းၶမ်း ၼၼ်ႉၵူၺ်း။ လိူဝ်ၼၼ်ႉတႄႉ သူၼ်တိၼ်ၼွၵ်ႈၵူၼ်းၼႆႉ ၵမ်ႈၽွင်ႈၵေႃႈၵိၼ်ယႃႈ ၵမ်ႈၽွင်ႈၵေႃႈယွင်ႇၼၢင်းယိင်း ၸွမ်းဝၢင်းႁေႃၶဝ် ၸွမ်းၶႅပ်ႇႁိူၼ်းၶဝ် မိူဝ်ႈလဵဝ် ပဵၼ်ၼၢင်းယိင်းလၢႆလၢႆ ပဵၼ်မေးၶဝ် မေးၼွႆႉမေးၼၢင်းၶဝ် ၸိူဝ်ႉၶိူဝ်းၶဝ်ယႂ်ႇၼႃႇ။ ၵူၺ်းၵႃႈ ၶဝ်ဝူၼ်ႉဢဝ်ၼႂ်းၼႃႈႁိူၼ်းၶဝ်ဝႆႉ ၶဝ်ဢမ်ႇဝူၼ်ႉဝႃႈ တႃႇၸိူဝ်ႉၸၢတ်ႈတႆးၼႆႉ ၶဝ်လိုမ်းဝူၼ်ႉ။ ၽိူဝ်ႇၶဝ်ဝူၼ်ႉမႃးၵေႃႈ တူၵ်းလိုၼ်းၼႃႇ သၽႃႇၶဝ်မိူင်းၶဝ် မိူၼ်ၵၼ်ၼႃႇ။ တင်းသီႇရိလင်ႇၵႃႇၵေႃႈ ပူၵ်းပွင်ဝၢၼ်ႈမိူင်းမႃး ၶၢဝ်းတၢင်း 20-30 ပီ ႁဵတ်းၶိုၼ်ႈမႃး ထုၵ်ႇၼီႈ ပေႃးဢမ်ႇၸၢင်ႈတႅၼ်းၼႃႇ။ ထုၵ်ႇၼီႈ ဢမ်ႇၸၢင်ႈတႅၼ်းလႄႈ ၵေႃႈမႃး ငိုၼ်းတႃႇတေသိုဝ်ႉၼမ်ႉမၼ်းမႃးၵေႃႈ မီးဢႃႈ ၵမ်းၼႆႉ။ သီႇရိလင်ႇၵႃႇၼႃႇ ပဵၼ်မိူင်းၽြႃးပဵၼ်ၸဝ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၼႆႉၼႆႉ ၵၢၼ်ယုမ်ႇယမ်ဢၼ်ၼႆႉ မိူဝ်ႈပၢၼ်ၼၼ်ႉတႄႉ မၼ်းတေလႆႈယူႇ။ ယွၼ်ႉပိူဝ်ႈမၼ်းမီးၽူႈလၵ်ႉၵူၼ်းၸူၼ် မၼ်းမီးၵူၼ်းႁိမ်ဝၢၼ်ႈႁိမ်မိူင်းၵၼ် မၼ်းႁိမ်ၵၼ်ဝဵင်းလႄႈဝဵင်း ႁိမ်ၵၼ်ပဵၼ်ၸဝ်ႈပဵၼ်ၶုၼ် မွၵ်ႈၵႃႈၼၼ်ႉၼႆႉ။ မိူဝ်ႈလဵဝ်ၼႆႉ မၼ်းၸႂ်ႈ မိူင်းလႂ်မီးလွင်ႈၽွမ်ႉႁူမ်ႈ မိူင်းလႂ်မီးႁႅင်းသိုၵ်းၵႅၼ်ႇၶႅင် မိူင်းလႂ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမၼ်းၶိုတ်းၵၢပ်ႈ မိူင်းၼၼ်ႉပဵၼ်မိူင်းၼိၵ်ႈပၢၼ်ႇယဝ်ႉ။ ပဵၼ်မိူင်းၼိၵ်ႈပၢၼ်ႇ ပဵၼ်မိူင်းဢၼ်ပိူၼ်ႈမႃးပေႉၵိၼ်ႁဝ်းလႆႈ ဢမ်ႇလႆႈၵႂႃႇပဵၼ်ၶီႈၶႃႈၽႂ် ဢမ်ႇလႆႈၵႂႃႇပဵၼ်ၶႃႈလိၽႂ် ပဵၼ်မိူင်းၼၼ်ႉၼႃႇ မိူင်းၼိၵ်ႈပၢၼ်ႇ။ တူၺ်းၶႃႈလႄႈ ဢမေႇရိၵၢၼ်ႇၶဝ် တူၺ်းၶႃႈလႄႈ မိူင်းၶႄႇၶဝ် ပိူၼ်ႈပဵၼ်မိူင်းၼိၵ်ႈပၢၼ်ႇပိူၼ်ႈဢႃႈ ၸိူင်ႉၼႆ။ ၶႄႇမႃးမိူင်းထႆး မႃးႁဵတ်းလုၵ်ႈၼွင်ႉလုၵ်ႈၸၢင်ႈ ႁဵတ်းၸိူင်ႉတႆးၼႆႉ ၶဝ်ဢမ်ႇႁဵတ်းၶႃႈ။ မႃးပဵၼ်ၸဝ်ႈၵူၼ်းၼၢႆးၵူၼ်းၼႃႇ။ ပဵၼ်ပေႃႈလဵင်ႉမႄႈလဵင်ႉမၼ်းၼႃႇ။ ၶႄႇၵႂႃႇမိူင်းလႂ်ၵေႃႈယဝ်ႉ မၼ်းၵေႃႈပဵၼ်ၵူၼ်းလႄႇ ၵူၼ်းလဵၼ်ႈ ၵူၼ်းလႄႇလဵၼ်ႈလၢမ်းမိူင်း ၵူၼ်းလႄႇဝၢၼ်ႈလၢမ်းမိူင်းၼႆ ႁႃတၢင်းၵျေႃႇသႂ်ႇတူဝ်ဝႆႉ။ ယွၼ်ႉပိူဝ်ႈမိူင်းမၼ်းၼႆႉ မၼ်းၵျေႃႇၼႃႇ မၼ်းမီးသင်ဢႃႈ ၵူဝ်မုၼ်ၶဝ်ႈတႃ ၵူဝ်မႃၶူပ်း ၵူဝ်ၵႃးၽႃႇၵူၺ်းဢႃႈ။ မၼ်းလိူဝ်ၼၼ်ႉ မၼ်းလူဝ်ႇၵူဝ်သင်ဢႃႈ။ ၵူဝ်ဝႃႈသိုၵ်းမိူင်းၼၼ်ႉမႃးယိုဝ်း မိူင်းၼႆႉမႃးယိုဝ်း မၼ်းႁႅင်းၵွင်ႈၵၢင်ႇမၼ်း ၶိူင်ႈလၢၵ်ႈၼၢၵ်ႈမၼ်းပဵင်းပေႃးဢႃႈ။ လုၵ်ႉဢဝ်မိူင်းၶႄႇ ယိုဝ်းမႃးမိူင်းထႆး သွင်သၢမ်လုၵ်ႈလႅဝ်မူတ်းဢႃႈ မိူင်းထႆး။ ၸွင်ႇလႆႈဝႃႈ ပိူၼ်ႈတႄႉ ပိူၼ်ႈႁၢင်ႈႁႅၼ်းဢႃႈ ၼႂ်းတၢင်းၵႂႃႇၼိပ်ႉပၢၼ်ႇပိူၼ်ႈ။ ပိူၼ်ႈသူင်ႇၸရူတ်ႇပိူၼ်ႈ ၶိုၼ်ႈၵႂႃႇယူႇၼိူဝ်ၵၢင်ႁၢဝ် ၼိူဝ်လိူၼ် ၼိူဝ်လၢဝ် ပိူၼ်ႈႁဵတ်းဢဝ် မိူင်းၶႄႇၶဝ် ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ဢေႃႇရတ်ႉသျႃးၶဝ်။ မိူင်းတႆးသမ်ႉ တိုၵ်ႉတေဝႃႈ ၵႂႃႇပိုင်ႈ မႆႉႁၼ် မႆႉႁုင်းလူင်ၵေႃႈ လူဝ်ႇဝႆႈ၊ ႁၼ်မႆႉၺွင်ႇလူင်ၵေႃႈ လူဝ်ႇဝႆႈ။ လူဝ်ႇၵႂႃႇဝႆႈ ဢၼ်တူႉဢၼ်ပွမ်မၼ်း ၼမ်ၼမ် မိူဝ်ႈတႆးႁဝ်း။ ဢၼ်တႄႉမၼ်း ဢၼ်ႁဝ်းႁဵတ်းလႄႈ ႁၼ်ၸၢတ်ႈၼႆႉ ၸွႆႈၸၢတ်ႈၼႆႉလႄႈ ၸၢမ်ႇၸၢတ်ႈၼႆႉၼႆႉ တႆးႁဝ်းၼႆႉ ဢမ်ႇပေႃးၶႂ်ႈႁဵတ်း။ ႁႂ်ႈႁဝ်းမီးတပ်ႉသိုၵ်း ဢၼ်ၵႅၼ်ႇၶႅင်လႄႈ ၼႆၼႆႉ ၵဝ်ၵူဝ်မႂ်း မႂ်းၵူဝ်ၵဝ် ၵဝ်ဢမ်ႇၶႂ်ႈႁဵတ်း မႂ်းၵေႃႈဢမ်ႇၶႂ်ႈႁဵတ်း ၸႂ်ႈၶႃႈၼႃႇ။ ယွၼ်ႉပိူဝ်ႈသင်လႃႇၼႆ မၼ်းၸင်ႇလူဝ်ႇသင်လႃႇ ၶွင်ပိူဝ်ႈၶေႃႈမႃးဝႃႈ ဢမ်ႇလူဝ်ႇမီးမႃႇၼ ဢမ်ႇလူဝ်ႇမီးလေႃးၽ ဢမ်ႇလူဝ်ႇမီးတေႃးသ ဢမ်ႇလူဝ်ႇမီးမေႃးႁ။ ပေႃးဢမ်ႇလူဝ်ႇမီးလေႃးၽၵေႃႈ ၶဝ်ႈၵေႃႈမီးဝႆႉပေႇၵေႃႈ ၵဝ်ဢၢၼ်းၵိၼ်ၼႆႉ တႃႇ 4-5 ဝၼ်း မီးလေႃးၽ မိူဝ်ႈလႂ်လႄႈ ၶဝ်ႈၵေႃႈၼိုင်ႈပေႇၼႆႉ သဵင်ႈဢေႃႈ ၵဝ်ၸင်ႇၵွႆႈႁႃထႅင်ႈဢႃႈၼႆ။ ဢၼ်ၼႆႉ ပွင်ႇဝႃႈ မၼ်းမီးလေႃးၽ။ ပေႃးမီးလွင်ႈလေႃးၽၵေႃႈ မီးတၢင်းတုၵ်ႉၶၼႆ မီးၶဝ်ႈပေႇမၼ်းၵိၼ်လႆႈ 4-5 ဝၼ်းၼႃႇ မီးလေႃးၽၼႃႇ။